ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 21 ဝၼ်း လိူၼ်ထူၼ်ႈ 8 ပီ 2026 ၼႆၶႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ ၶမ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ်ၶႃႈၼေႃႈ ထႅင်ႈဢိတ်းဢွၼ်ႇဢွတ်းၼိုင်ႈၼႆၶႃႈၼေႃႈ။ မၼ်းတေမီးၵူၼ်းမၢင်ၵေႃႉမၢင်ၵူၼ်းၶႃႈၼေႃႈ မၼ်းတေၶႂ်ႈသႄႉၼႄး တပ်ႉသိုၵ်းၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SA ၼႆၶႃႈၼေႃႈ။ ၶဝ်တေၶႂ်ႈသႄႉၼႄးဝႃႈ ႁူဝ်ပဝ်ႈလူင် ၸဝ်ႈသိုၵ်းၸဝ်ႈႁၢၼ်ၶဝ် ၵေႃႉသိုၵ်းၵေႃႉႁၢၼ်ၶဝ် ၵမ်ႈၽွင်ႈၼႆႉ ၵႂႃႇပၵ်းသဝ်ႁိူၼ်းယူႇတီႈၼႂ်းမိူင်းထႆးၼႆၼေႃႈ သမ်ႉဝႃႈၶႂ်ႈလႆႈမိူင်းတႆးၼႆ ဢၼ်ၼႆႉမၼ်းထုၵ်ႇလီပဵၼ်ၼႆၶႃႈၼေႃႈ ၼႂ်းၵၢင်ၸႂ်ၶဝ်တႄႉၶႃႈၼႃႇ။ ၵူၼ်းၵေႃႉၼၼ်ႉပဵၼ်ၽႂ် ပဵၼ်ၵေႃႉလႂ် ပဵၼ်ၸုမ်းလႂ်ၼႆၵေႃႈ ႁဝ်းၶႃႈၵေႃႈတေႁူႉၵၼ်ယူႇၵမ်ႈၽွင်ႈၶႃႈၼေႃႈ။ ဢၼ်ၵေႃႉဢၼ်သႄႉၼႄးမႃးဝႃႈၸိူင်ႉၼႆၼႆၵေႃႈ မၼ်းသမ်ႉပၵ်းသဝ်ႁိူၼ်းမၼ်းယူႇၼႂ်းမိူင်းထႆးၵူၺ်းၵဝ်ႇ ဢၼ်ၵေႃႈဢမ်ႇပိူင်ႈသင်ၵၼ်တင်း ၸဝ်ႈႁူဝ်ပဝ်ႈလူင်ၶဝ်ၵဝ်ႇၶႃႈၼေႃႈ။ ၵေႃႉဢၼ်သႄႉၼႄးမႃးဝႃႈ ၸဝ်ႈႁူဝ်ပဝ်ႈလူင်ၶဝ် ဢမ်ႇထုၵ်ႇလီပၵ်းယူႇၼႂ်းမိူင်းထႆး ၵွပ်ႈပိူဝ်ႈဝႃႈ ၶဝ်ႁဵတ်းၵၢၼ်မိူင်းတႆးၼႆ လူဝ်ႇမိူဝ်းယူႇၼႂ်းမိူင်းတႆး ဢၼ်ဝႃႈၼၼ်ႉၶႃႈၼႃႇ။ ၵေႃႉဢၼ်သႄႉၼႄးမႃးၸိူင်ႉၼႆၵေႃႈ သမ်ႉပၵ်းသဝ်ႁိူၼ်းၸဝ်ႈၵဝ်ႇသေ ယူႇၼႂ်းမိူင်းထႆးၼင်ႇၵဝ်ႇ။ မၢင်ၵေႃႉပႆႇမီးႁိူၼ်းၵေႃႈ သမ်ႉမႃးၶၢတ်ႈႁွင်ႈၶၢတ်ႈႁူးသေ ယူႇၼႂ်းမိူင်းထႆးၵူၺ်း။ ပေႃးၸီႉၸူးပိူၼ်ႈၼိုင်ႈဢၼ်ၼႆၶႃႈၼႃႇ လၢၼ်ၸူးႁဝ်းသၢမ်ၼိဝ်ႉ ၸီႉၸူးၸဝ်ႈႁူဝ်ပဝ်ႈၶဝ်ဝႃႈ ၸဝ်ႈႁူဝ်ပဝ်ႈလူင်ၶဝ် ၸဝ်ႈသိုၵ်းၸဝ်ႈႁၢၼ်ၶဝ် ၵေႃႉသိုၵ်းၵေႃႉႁၢၼ်ၶဝ် ၵႂႃႇပၵ်းသဝ်ႁိူၼ်းယူႇၼႂ်းမိူင်းထႆးၼႆ ၸီႉပိူၼ်ႈၼႆၼေႃႈ ၼိုင်ႈဢၼ်ၵူၺ်း။ ၵူၺ်းၵႃႈ ၸီႉမႃးၸူးၸဝ်ႈၵဝ်ႇၼႆ သၢမ်ၼိဝ်ႉၶႃႈ ပီႈၼွင်ႉႁဝ်းၶဝ်။ ပဵၼ်ၽႂ်ပဵၼ်ၵေႃႉလႂ်ၼႆၵေႃႈ ႁဝ်းၶႃႈၵေႃႈတေလၢမ်းၶၢတ်ႈၵၼ်ႁူႉယူႇ။ မၢင်ၵေႃႉၵေႃႈ မႃးမီးႁိူၼ်းမီးယေးယဝ်ႉ၊ မၢင်ၵေႃႉၵေႃႈ ပႆႇမီးႁိူၼ်းမီးယေးၵေႃႈ သမ်ႉမႃးႁႃၶၢတ်ႈႁွင်ႈၶၢတ်ႈႁူးသေ ယူႇမိူင်းထႆး မႃးႁႃၵိၼ်ၼိူဝ်မိူင်းထႆးၶႃႈၼေႃႈ။ ၵိၼ်ၼမ်ႉမိူင်းထႆး ယူႇၼိူဝ်လိၼ်မိူင်းထႆး ၵိၼ်ၶဝ်ႈမိူင်းထႆးၼေႃႈ။ ၸဝ်ႈၵဝ်ႇသမ်ႉၵႂႃႇသႄႉၼႄးပိူၼ်ႈဝႃႈ ၸဝ်ႈသိုၵ်းၸဝ်ႈႁၢၼ်ၶဝ် တင်း RCSS ၼႆႉ မႃးပၵ်းယူႇၼိူဝ်လိၼ်မိူင်းထႆးၼႆဝႃႈ လူဝ်ႇလႆႈမိူဝ်းယူႇၼႂ်းမိူင်းတႆးၼႆၶႃႈၼေႃႈ။ ၸဝ်ႈၵဝ်ႇၵေႃႈ သမ်ႉယူႇၼႂ်းမိူင်းထႆးၵူၺ်းၵဝ်ႇ။ ပေႃးၶႂ်ႈႁႂ်ႈမၼ်းထုၵ်ႇမႅၼ်ႈ ပေႃးၼႆၸိုင် ၵေႃႉဢၼ်သႄႉၼႄးၼၼ်ႉ လူဝ်ႇလႆႈမိူဝ်းယူႇၼႂ်းမိူင်းတႆးသေဝႃႈၶႃႈၼေႃႈ မၼ်းၸင်ႇၵွႆႈထုၵ်ႇမႅၼ်ႈ။ လူဝ်ႇလႆႈႁဵတ်းၸိူင်ႉၼင်ႇ ဢၢႆႈတႆးဢွၼ်ႇမိူင်းလွႆၶေႃၶႃႈၼေႃႈ။ ဢၢႆႈတႆးဢွၼ်ႇမိူင်းလွႆၶေႃတႄႉ မိူဝ်ႈၵူႈပွၵ်ႈမၼ်းၵေႃႈယူႇမိူင်းထႆးၶႃႈၼေႃႈ။ မၼ်းၵေႃႈသႄႉၼႄး တင်းဝၼ်းႁႆး တင်းဝၼ်းတင်းဝၼ်းၵေႃႈ မိူဝ်ႈယူႇမိူင်းထႆးၼႆႉၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ မၼ်းမီးၵူၼ်းမႃးလိမ်ႇမၼ်းသေမၼ်းၶႃႈၼေႃႈ။ သမ်ႉသႄႉၼႄးတင်းလွႆတႆးလႅင်း တင်းဝၼ်းတင်းဝၼ်းၶႃႈၼႆႉ။ ၵမ်းလိုၼ်းမႃး ၸဝ်ႈၵဝ်ႇသမ်ႉယူႇယၢပ်ႇဢဝ်ၶႃႈၼႃႇ။ ပၢႆႈမိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉ မိူဝ်းယူႇတီႈဝၢၼ်ႈႁႆး သႄႉၼႄးလွႆတႆးလႅင်း တင်းဝၼ်းတင်းဝၼ်းၶႃႈၼေႃႈ။ ယူႇတီႈမိူင်းထႆးၼႆႉ သႄႉၼႄး RCSS တင်းဝၼ်းတင်းဝၼ်းၶႃႈၼေႃႈ။ ၸႃႉဢၼ်ပိူၼ်ႈမီးၸႂ်ႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်းၶႃႈၼေႃႈ။ ႁၵ်ႉၼိူဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ သမ်ႉလႄႇၸွမ်းႁႃတူဝ်ဢၢႆႈတႆးဢွၼ်ႇၶႃႈၼေႃႈ။ မၼ်းၵေႃႈဢမ်ႇႁတ်းယူႇၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈပၢႆႈမိူဝ်းၵႂႃႇမိူင်းတႆးၶႃႈၼေႃႈ။ မိူဝ်းလၢႆႉသူတ်ႇယူႇၸွမ်းသူၼ်ၶဝ်ႈၶႄႇၶဝ်ႈၵၢပ်ႇတင်းသီႇသႅင်ႇၶႃႈၼေႃႈ။ ၵမ်းလိုၼ်းမႃး ၵျွၵ်ႉလဵတ်ႉမိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉ။ မိူဝ်းယူႇႁႂ်ႈတီႈဝၢၼ်ႈႁႆးသေ လွႆတႆးလႅင်း ဢမ်ႇမီးၽႂ်မိူဝ်းဢဝ်ပႅတ်ႈတၢင်းၽိတ်းယဝ်ႉၶႃႈၼေႃႈ။ မိူဝ်းတူၵ်းၶႆႈၼႂ်းဢေႃးလွၵ်းလီၼႃႇၶႃႈလူးၼႃႇ။ လွႆတႆးလႅင်းၵေႃႈ ၶဝ်ႈဢမ်ႇထိုင်တူဝ်မၼ်းၼေႃႈ။ မၼ်းလႄႈ မၼ်းဝႃႈ မၼ်းႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်းၼႆ မိူဝ်းယူႇၼႂ်းမိူင်းတႆးတဵင်ႈၵဝ်ႇၶႃႈၼႃႇ။ ၵေႃႈမႅၼ်ႈၼႃႇဝႃႈ လူဝ်ႇမိူဝ်းယူႇမိူင်းတႆး ၸိူင်ႉဢၢႆႈတႆးဢွၼ်ႇႁဵင်ဝႃႈၶႃႈၼေႃႈ။ ပေႃးၶႂ်ႈဝႃႈ ပေႃးၶႂ်ႈသႄႉႁၢင်ႈပိူၼ်ႈၶႃႈၼေႃႈ။ လူဝ်ႇႁဵတ်းၸိူင်ႉဢၢႆႈတႆးဢွၼ်ႇၶႃႈၼႃႇ။ မၢင်ၵေႃႉၼႆႉ ၸမ်ၽၢတ်ႇမိူင်းတႆးလႆႈ မိူင်းထႆးလႆႈၵဝ်ႇ သမ်ႉၵိၼ်ၶဝ်ႈမိူင်းထႆးၶႃႈၼေႃႈ၊ သမ်ႉၵိၼ်ၼမ်ႉမိူင်းထႆး၊ သမ်ႉၼွၼ်းၼိူဝ်လိၼ်မိူင်းထႆး၊ သမ်ႉၶီႈသႂ်ႇယဵဝ်ႈသႂ်ႇၼိူဝ်လင်လိၼ်မိူင်းထႆးသေ သမ်ႉဝၢင်းပိူၼ်ႈၵူၺ်းၵဝ်ႇ ဝၢင်းပိူၼ်ႈၼိုင်ႈဢၼ်ၶႃႈၼေႃႈ။ လၼ်ႇၸူးႁဝ်းသၢမ်ၼိဝ်ႉ ဢၼ်ၼၼ်ႉ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ႁဝ်းၶႃႈၶိုၼ်းၶႂ်ႈထၢမ်ဝႃႈ တပ်ႉသိုၵ်းဢၼ်ယူႇတၢင်းလႅၼ်လိၼ်မိူင်းၶႄႇၼၼ်ႉလူး မိူၼ်ၸိူင်ႉၼင်ႇ ပီႈၼွင်ႉဝႃႉ UWSA ၶဝ် ၵူဝ်းၵၢင်ႉ MNDAA ၶဝ် ၸိူဝ်းၼႆႉၶႃႈၼေႃႈ ဢၼ်ယူႇသပ်းတိတ်းလႅၼ်လိၼ်မိူင်းၶႄႇၼၼ်ႉ ၸွင်ႇၶဝ်သမ်ႉၵႂႃႇပၵ်းယူႇဝႆႉ ၼႂ်းမိူင်းၶႄႇၶႃႈၼႄႇ သဝ်ႁိူၼ်းၶဝ် ၸွင်ႇၶဝ်မီးႁိူၼ်းယူႇဝႆႉၼႂ်းမိူင်းၶႄႇၶႃႈ။ ၽိူင်ႇၵျႃးသိူင်း ဢၼ်တၢႆၵႂႃႇၼၼ်ႉၶႃႈၼေႃႈ ပဵၼ်ႁူဝ်ၼႃႈၶွင် ၸုမ်းၵူဝ်းၵၢင်ႉ MNDAA ၵေႃႈ ပၵ်းသဝ်ႁိူၼ်းမၼ်းယူႇဝႆႉတီႈၼႂ်းမိူင်းၶႄႇၶႃႈ။ မိူၼ်ၸိူင်ႉၼင်ႇ ႁူဝ်ပဝ်ႈဝႃႉ UWSA ပဝ်ႈယဵဝ်ႇသႅင်ၵေႃႈ မီးပၵ်းသဝ်ႁိူၼ်းယူႇဝႆႉတီႈၼႂ်းမိူင်းၶႄႇ။ သင်ၸိူဝ်ႉဝႃႈ ဝၼ်းလီၶိုၼ်းလီမႃး တၢင်းမၢၼ်ႈလႄႈဝႃႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ငႃႈၵၼ် တေယိုဝ်းၵၼ် ပေႃးၼႆၸိုင် ပဝ်ႈယဵဝ်ႇသႅင် ယူႇၵႃႈလႂ်ၶႃႈ ပီႈၼွင်ႉႁဝ်းၶဝ်။ မၼ်းဢမ်ႇႁတ်းယူႇပၢင်သၢင်းဢႃႈ၊ ၵျွၵ်ႉလဵတ်းၵေႃႈ ယူႇပႂ်ႉမိူင်းၶႄႇပုၼ်ႉၼႃႇ။ သင်ၸိူဝ်ႉဝႃႈ ဝၼ်းလီၶိုၼ်းလီ တၢင်းလဝ်ႉၵႆႇ မၢၼ်ႈလႄႈ တၢင်းၵူဝ်းၵၢင်ႉၶဝ် ယိုဝ်းၵၼ် ပေႃးၼႆၸိုင် ၽိူင်ႇၵျႃးသိူင်း ၵျွၵ်ႉလဵတ်းၵေႃႈ ယူႇလႂ်ၶႃႈ ပီႈၼွင်ႉၶဝ်။ ၵျွၵ်ႉလဵတ်းၶဝ် ယူႇၼႂ်းမိူင်းၶႄႇ ၵွပ်ႈပိူဝ်ႈဝႃႈ ၵူဝ်မၢၵ်ႇလူင်မႃးတူၵ်းသႂ်ႇၸဝ်ႈၵဝ်ႇၼၼ်ႉၶႃႈၼႃႇ။ မၼ်းပဵၼ်ၼႆ။ ၵမ်းၼႆႉသမ်ႉ ႁႅင်းလႄႈ ၶဝ်ၵေႃႈ ယူႇၼႂ်းမိူင်းၶႄႇ တင်းမူတ်းတင်းသဵင်ႈဢႃႈ။ သိုၵ်းၵူဝ်းၵၢင်ႉၶဝ် သိုၵ်းဝႃႉၶဝ် ၸိူဝ်းၼႆႉ ႁႅင်းလႄႈ ၶဝ်သမ်ႉ ၶႂ်ႈလႆႈမိူင်းတႆးယူႇလႃႇ ၼႆၼေႃႈ။ တီႈတႄႉ ၶဝ်ၵေႃႈ ယူႇၼႂ်းမိူင်းၶႄႇ ၶဝ်လူဝ်ႇၵႂႃႇမိူင်းၶႄႇၼႃႇ။ ႁႅင်းလႄႈ ၶဝ်သမ်ႉ တိုၵ်ႉၶႂ်ႈလႆႈမိူင်းတႆးယူႇလႃႇဢီႈ။ ပီႈၼွင်ႉဝႃႉၶဝ် လႆႈမိူင်းတႆးတၢင်းဢွၵ်ႇၶူင်းပႆႇပေႃး ၶၢမ်ႈလူင်းၶဝ်ႈမႃးတၢင်းတူၵ်းၶူင်း SSPP ၶူဝ်းၶဵဝ် ၵႂႃႇပၢင်းပိူၼ်ႈမႃးၶႃႈၼေႃႈ၊ ၵႂႃႇပၢင်းပိူၼ်ႈမႃး ပဵၼ်ၶူဝ်ပဵၼ်ႁၢဝ်ပၼ်ပိူၼ်ႈ ႁႂ်ႈပိူၼ်ႈမႃးတူၵ်းပွၵ်ႉသႂ်ႇၼႆၵေႃႈ ပိူၼ်ႈၶၢႆႉဢဝ်ၶႃႈလူး၊ ၸႂ်ႉပိူၼ်ႈမိူဝ်းၵေႃႈ ပိူၼ်ႈမိူဝ်းဢဝ်ၶႃႈ ပီႈၼွင်ႉၶဝ်။ ၼႆႁမ်ႉဝႃႈ တၢင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် မႃးမီးႁိူၼ်းမီးယေးဝႆႉၼႂ်းမိူင်းထႆးယဝ်ႉ ဢမ်ႇထုၵ်ႇလီလႆႈႁဵတ်းၵၢၼ်ဝၢၼ်ႈၵၢၼ်မိူင်းတႆး မၼ်းၵိုင်ႇတၢၼ်ႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈယဝ်ႉၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ၵူၼ်းၵေႃႉဢၼ်ဝႃႈၼၼ်ႉၶႃႈၼႃႇ ႁႂ်ႈမၼ်းၸႂ်ႉၸဝ်ႈပဝ်ႈယဵဝ်ႇသႅင်ၶဝ် ၽိူင်ႇၵျႃးသိူင်းၶဝ် ၽိူင်ႇတႃႉသူၺ်ႇၶဝ် ၸိူဝ်းၼႆႉ ထွတ်ႇသဝ်ႁိူၼ်းသူၸဝ်ႈၼႂ်းမိူင်းၶႄႇ မႃးယူႇၼႂ်းမိူင်းတႆးလႄႈ ၼေႃႈ မၼ်းၸင်ႇၵွႆႈမႅၼ်ႈၼႃႇ။ ၸွင်ႇၸႂ်ႈ ၸႂ်ႈၼေႃႈ။ ပေႃးတေဝႃႈယူႇၼႂ်းမိူင်းပိူၼ်ႈႁေ ဢမ်ႇႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇၼႆ ပေႃးၼႆၸိုင် ဢၼ်ၼႆႉတႄႉ ဢမ်ႇပႆႇထုၵ်ႇမႅၼ်ႈၶႃႈယဝ်ႉ။ ၶၼၢတ်ႈမိၼ်းဢွင်ႇလၢႆႇၼႆႉ ႁိူၼ်းမၼ်းတီႈၵုင်းထဵပ်ႈၼႆႉၵေႃႈ မီးၶႃႈလူး မိၼ်းဢွင်ႇလၢႆႇၼႆႉ လုၵ်ႈၸၢႆးလုၵ်ႈယိင်းလုၵ်ႈၶူၺ်မၼ်း မႃးယူႇတီႈၵုင်းထဵပ်ႈၼႆႉ ႁိူၼ်းၼႆႉ ဢၢၼ်ႇႁူဝ်ပၢၵ်ႇလၢၼ်ႉမၼ်းၶႃႈၼႃႇ။ ၵမ်းၵမ်းပဵၼ်ၶၢဝ်ႇ ၵမ်းၵမ်းပဵၼ်ၶၢဝ်ႇ။ မိူၼ်ၸိူင်ႉၼင်ႇ ၽူႈၼမ်းထႆးၶဝ် ပိူၼ်ႈၵေႃႈၵႂႃႇသိုဝ်ႉႁိူၼ်းဝႆႉ လၢႆဝၢၼ်ႈလၢႆမိူင်းၶႃႈ။ လူင်ပွင်ၸိုင်ႈထႆးၶဝ်ၶႃႈၼႃႇ ၶႃႈတေဢမ်ႇလၢတ်ႈၸိုဝ်ႈမၼ်း။ မိူင်းတူႇပၢႆးၵေႃႈ ပိူၼ်ႈၵႂႃႇသိုဝ်ႉဝႆႉ၊ မိူင်းဢင်းၵိတ်ႉၵေႃႈ ပိူၼ်ႈၵႂႃႇသိုဝ်ႉဝႆႉၶႃႈၼေႃႈ။ ၸိူင်ႉၼႆ ၽူႈၼမ်းထႆးၶဝ် ပိူၼ်ႈၵႂႃႇသိုဝ်ႉဝႆႉ ႁိူၼ်းလၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း၊ ပိူၼ်ႈသမ်ႉမႃးပဵၼ်လူင်ပွင်ၸိုင်ႈမိူင်းထႆးလႆႈယူႇၶႃႈလႃႇဢီႈ ပေႃးဝႃႈၼၼ်ၼေႃႈ။ ပိူၼ်ႈမီးႁိူၼ်းၵႂႃႇၵူႈတီႈၶႃႈ ၵူၼ်းလူၺ်းၼႆႉ။ မိူၼ်ၸိူင်ႉၼင်ႇ ၽူႈႁွင်ႉၵႂၢမ်းၸိုဝ်ႈသဵင်လိုဝ်းလင်ၼႃႇ ၸဝ်ႈၸၢႆးဢႅၵ်ႉၶရပဝ်ႇၼႆႉၶႃႈၼႃႇ ႁိူၼ်းမၼ်းတီႈတၢင်းၶိုၼ်ႈၸႄႈမိူင်းၼႆႉၵေႃႈ ပိူၼ်ႈမီးၶႃႈလူး။ ပူဝ်းၶၢဝ်ၼႆႉ တီႈၵဵင်းမႆႇၼႆႉၵေႃႈ မီးၼၵ်ႉမူၺ်းၶႃႈၼႃႇ ႁိူၼ်းမၼ်း။ ပိူၼ်ႈမီးငိုၼ်းၼမ်ဢဝ်ဢႃႈ ပိူၼ်ႈၶႂ်ႈသိုဝ်ႉႁိူၼ်းသိုဝ်ႉဝၢင်းၵႃႈလႂ်ၵေႃႈ ပိူၼ်ႈသိုဝ်ႉလႆႈမူတ်းဢႃႈ။ ဝၢင်ၵေႃႉပိူၼ်ႈၵေႃႈ သိုဝ်ႉဝႆႉထႅင်ႈ တၢင်ႇဝၢၼ်ႈတၢင်ႇမိူင်းပုၼ်ႉၵွၼ်ႇ။ ဢၼ်ၼႆႉသမ်ႉဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ်ၼႆႉ သမ်ႉဝႃႈ ႁဵတ်းၵၢၼ်ဝၢၼ်ႈၵၢၼ်မိူင်းတႆးဝႃႈ တၢင်းယူႇသမ်ႉၵႂႃႇယူႇမိူင်းထႆးၼႆၵေႃႈဝႃႈၼႃႇ။ ဢၼ်တီႈပိူၼ်ႈမိူဝ်းယူႇမိူင်းတႆးၵေႃႈ မီးယူႇလူး။ ပိူၼ်ႈမိူဝ်းၵႂႃႇတၢင်းဝၢၼ်ႈႁၢတ်ႇ ၼႃးၵူင်း မိူင်းပၼ်ႇ ၵဵင်းတွင်း ၵႃလိ ၵုၼ်ႁဵင် ၸိူဝ်းၼႆႉ ပိူၼ်ႈပေႃးၵႂႃႇၸွတ်ႇဢသဵင်ႈ။ ႁိူၼ်းပိူၼ်ႈမီးလၢႆတီႈ မိူင်းတႆးၵေႃႈပိူၼ်ႈမီး။ ၼိူဝ်လွႆတႆးလႅင်းၼႆႉ ပဵၼ်မိူင်းတႆးႁဝ်းၶႃႈလူး။ လုၵ်ႉတီႈလႅၼ်လိၼ်တႆးထႆးႁေ ၶဝ်ႈၵႂႃႇလွႆတႆးလႅင်းၼႆႉ 45 ၵီႇလူဝ်ႇၵွၼ်ႇၼႃႇ။ ႁိူၼ်းပိူၼ်ႈၼိူဝ်လွႆတႆးလႅင်းၵေႃႈပိူၼ်ႈမီး၊ ႁိူၼ်းပိူၼ်ႈတၢင်းမိူင်းပၼ်ႇၵေႃႈပိူၼ်ႈမီး၊ တၢင်းမိူင်းထႆးၵေႃႈပိူၼ်ႈမီးၼေႃႈ။ ၼၼ်ႉၼႃႇ ၵူၼ်းတီႈပိူၼ်ႈမီးငိုၼ်းမီးတွင်းၼႆႉ ပိူၼ်ႈၵေႃႈသိုဝ်ႉဝႆႉၵူႈတီႈၵူႈတၢင်း။ ၵူၼ်းႁဝ်းၼႆႉ မၼ်းၵေႃႈၶႂ်ႈယူႇလၢႆလၢႆတီႈၵေႃႈလႆႈၼႃႇ ပေႃးႁဝ်းမီးငိုၼ်း။ ပေႃးႁဝ်းဢမ်ႇမီးငိုၼ်းၼႆ ၶႂ်ႈယူႇၵႃႈလႂ်ၵေႃႈ ဢမ်ႇၸၢင်ႈယူႇ၊ ယူႇတီႈႁိူၼ်းႁဝ်းၵဝ်ႇၵဝ်ႇၼၼ်ႉၵူၺ်း။ တေၵႂႃႇသိုဝ်ႉဝႆႉတီႈလိၼ်တၢင်ႇဝၢၼ်ႈတၢင်ႇမိူင်းၵေႃႈ ဢမ်ႇၸၢင်ႈသိုဝ်ႉ ၵွပ်ႈပိူဝ်ႈဢမ်ႇမီးငိုၼ်း။ ၶႂ်ႈလႆႈၶႂ်ႈသိုဝ်ႉၵျၢင်ႉၵဝ်ႇ မၼ်းဢမ်ႇမီးငိုၼ်းၼႃႇ မၼ်းၸၢင်ႈႁိုဝ်ၼေႃႈ။ ယဝ်ႉၵေႃႈ လွင်ႈၸိူဝ်းၼႆႉၵေႃႈ ဝူၼ်ႉတူၺ်းဢဝ် ႁင်းၽႂ်ႁင်းမၼ်း။ ၽူႈၼမ်း ဢၼ်ဝႃႈၼႆႉ ႁိူၼ်းပိူၼ်ႈမီးလၢႆတီႈလၢႆတၢင်းၼေႃႈ၊ ႁိူၼ်းပိူၼ်ႈမီးလၢႆတီႈလၢႆတၢင်း။ ဢမ်ႇၵႃးဝႃႈ ၽူႈၼမ်းၼႂ်းမိူင်းတႆးႁဝ်းၶႃႈၼေႃႈ၊ ဢမ်ႇၵႃး ၵွမ်ႉၵႃႈဝႃႈ ၽူႈၼမ်းၼႂ်းမိူင်းၶႄႇ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇၼႆႉ တီႈမိူင်းရတ်ႉသျႃးၵေႃႈ မၼ်းၵႂႃႇသိုဝ်ႉဝႆႉၼႆၶႃႈလူး ႁိူၼ်းမၼ်းၼႆၶႃႈၼႃႇ။ မိူဝ်ႈၽွင်းပိူၼ်ႈတိုၵ်းၵၼ် ယိုဝ်းၵၼ်ၵျၢမ်းၵျၢမ်းၼႆႉ မၼ်းပေႃးႁဵတ်းဝႆႉ ပၢတ်ႉသပွတ်ႉၶၢမ်ႈမိူင်းဝႆႉယဝ်ႉ တႃႇတေပၢႆႈၵႂႃႇယူႇမိူင်းရတ်ႉသျႃးၼႆၶႃႈၼႃႇ။ တင်းၵူၼ်းၸမ်ၸႂ်မၼ်းၼႆႉ ဢၼ်ၼႆႉ ၶၢဝ်ႇဝူင်းၼႂ်းပိူၼ်ႈဢွၵ်ႇမႃးၶႃႈၼေႃႈ၊ ႁဝ်းၶႃႈၵေႃႈလႆႈယိၼ်းၶၢဝ်ႇယူႇ။ သင်ၸိူဝ်ႉဝႃႈ မၼ်းတိုၵ်းဢမ်ႇပေႉၸုမ်းလွၼ်ႇၵျွင်းၶဝ်တႄႉတႄႉၼႆ မၼ်းတေပၢႆႈၵႂႃႇယူႇမိူင်းရတ်ႉသျႃးၼႆၶႃႈၼႆ။ ႁဝ်းၶႃႈမႃးတူၺ်းတူဝ်ယၢင်ႇ မိူၼ်ၸိူင်ႉၼင်ႇမိူင်း သီးရီးယႃးၶႃႈၼေႃႈ၊ ပသျႃးဢသၢတ်ႈၼႆၶႃႈၼႃႇ၊ ၶီႇၼဵၵ်းတဵၵ်းတဵင် ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ၶၢဝ်းတၢင်း 54 ပီ၊ မၼ်းလႆႈၼင်ႈပရၢင်ႇဢဝ် မၼ်းၶႂ်ႈပၼ်ၽႂ် ၶိုၼ်ႈၼင်ႈၼိူဝ်ပရၢင်ႇၸွမ်းမၼ်းဢႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉ လုၵ်ႉၽိုၼ်ႉတၢၼ်ႇႁိုဝ်ၵေႃႈ ဢမ်ႇပေႉမၼ်းလႆႈ။ ၵမ်းလိုၼ်းသုတ်းမႃးၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉ ႁွမ်သိုၵ်းႁွမ်ဢဵၼ်ႁွမ်ႁႅင်းဝႆႉ ႁင်းၽႂ်မၼ်းႁေလႄႈ လုၵ်ႉၽိုၼ်ႉမိူဝ်ႈလဵဝ်ၵၼ်ၼႆႉ ၶၢဝ်းတၢင်း 13 ဝၼ်း။ ပသျႃးဢသၢတ်ႈၼႆႉၵေႃႈ လႆႈပၢႆႈၵႂႃႇမိူင်းရတ်ႉသျႃး တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇပွၵ်ႈမႃးၶိုၼ်းၶႃႈၼႃႇ။ ၼႆၶႃႈ ၽူႈၼမ်းဢၼ်ဝႃႈၼႆႉ ႁိူၼ်းၶဝ်မီးလၢႆတီႈလၢႆတၢင်းၶႃႈ ပီႈၼွင်ႉႁဝ်းၶဝ်။ ၵမ်ႈၽွင်ႈမႃးႁၼ်ထိုင် ဢပျတ်ႈတၢင်းၽိတ်း တၢင်းႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်းၶဝ်ဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းတႄႉ မၼ်းၵႂႃႇယူႇမိူင်းထႆးယဝ်ႉဢေႃႈ၊ ႁႂ်ႈမႃးႁဵတ်းၵၢၼ်မိူင်းတႆးၼႆႉ မၼ်းၵိုင်ႇလႅပ်ႈၼႆဝႃႈၼႃႇ။ ဢၼ်တီႈၸဝ်ႈပၢင်ႇၾႃႉၶဝ် ၸဝ်ႈသိူဝ်ထႅၼ်ႈၶဝ် ပၵ်းယူႇၼႂ်းမိူင်းတႆးလူး ႁၢမ်ႈၸွႆႈယၢင်ႇပီႈၼွင်ႉတႆးႁဝ်းလႆႈၽွင်ႈဢႃႈ။ ၶႂ်ႈထၢမ်တူၺ်းၼေႃႈ။ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ႇၾႃႉၶဝ် ၸဝ်ႈသူႉလူမ်းလူင်ၶဝ်ၸိူဝ်းၼႆႉ ၸဝ်ႈၽူင်းႁၢၼ် ၸဝ်ႈၽူင်းၼုမ်ႇၶဝ်ၸိူဝ်းၼႆႉ ပၵ်းယူႇဝႆႉတီႈဝၢၼ်ႈႁႆးၼႆႉ ၸွႆႈထႅမ်ယၢင်ႇပီႈၼွင်ႉၵူၼ်းမိူင်းတႆးလႆႈ ဝၼ်းမိူဝ်ႈၼႆႉ။ ပီႈၼွင်ႉၵူၼ်းမိူင်းမူႇၸေႊ ထုၵ်ႇသိုၵ်းၶၢင်ယိုဝ်းၶႃႈၼေႃႈ။ ၸၢႆးလႅင်းသႂ် ဢႃႇယု 32 ပီ ထုၵ်ႇသိုၵ်းၶၢင်ယိုဝ်း မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉ SSPP ၶူဝ်းၶဵဝ် ၸင်ႇမိူဝ်းႁူမ်ႇလူမ်ႈလႆႈၶႃႈၼေႃႈ။ ၶႂ်ႈထၢမ်တူၺ်းယူႇၶႃႈၼႃႇ။ မိူဝ်ႈပၢၼ်ၶူဝ်းလၢႆးယူႇ တႄႉဝႃႈ ၶူဝ်းလၢႆးပူၼ်ႉပႅၼ်ၼႃႈတီႈဢိူဝ်ႈ၊ ၶူဝ်းလၢႆးပူၼ်ႉပႅၼ်ၼႃႈတီႈဢိူဝ်ႈၼႆ ႁွင်ႉပလွင်လိုပ်ႈတိုၵ်း ႁွင်ႉဝႃႉလိုပ်ႈတိုၵ်းၼႆ ၵမ်းလိုၼ်းသုတ်းမႃးၼႆႉ ၸဝ်ႈၵဝ်ႇသမ်ႉၸွင်ႇလႆႈဢုပ်ႉႁိုဝ်။ မိူင်းသႅၼ်ဝီၵူတ်ႉၶၢႆ မိူင်းသႅၼ်ဝီၵူတ်ႉၶၢႆ ၽႂ်ဢုပ်ႉၶႃႈ ဝၼ်းမိူဝ်ႈၼႆႉ ၵူဝ်းၵၢင်ႉ။ မိူဝ်ႈၼႆႉၵေႃႈ ဢွၵ်ႇမႃးၶၢဝ်ႇထႅင်ႈယဝ်ႉဝႃႈ တေဢမ်ႇ SSPP ၶူဝ်းၶဵဝ် တေဢမ်ႇလႆႈႁေႃႈလူတ်ႉႁေႃႈၵႃး ၵႂႃႇၼိူဝ်သဵၼ်ႈတၢင်း ၼွင်ဝွၼ် လႃႈသဵဝ်ႈ ၼႆၶႃႈၼႃႇ။ ၼႆႉ ဢၼ်ပဵၼ်ၵူဝ်းၵၢင်ႉၶဝ် ၸွမ်းႁႄႉၸွမ်းႁၢမ်ဢဝ်ၶႃႈလူး။ ႁဵတ်းသင်လႄႈ ဢူၺ်းလီသူၸဝ်ႈၼၼ်ႉ သမ်ႉႁႄႉႁၢမ်သူၸဝ်ႈၸိူင်ႉၼၼ်။ မိူဝ်ႈပၢၼ် RCSS မီးတႄႉၵေႃႈဝႃႈ ဢၢႆႈလၢႆးဢိူဝ်ႈ မႃလၢႆးဢိူဝ်ႈ ပူၼ်ႉပႅၼ်ၼႃႈတီႈဢိူဝ်ႈ လူဝ်ႇလူင်းမိူဝ်းပွတ်းၸၢၼ်းၶိုၼ်းဢိူဝ်ႈၼႆ။ ၵမ်းၼႆႉ ဢၼ်ပဵၼ်ၵူဝ်းၵၢင်ႉၶဝ် ပူၼ်ႉပႅၼ်ၼႃႈတီႈမႃးၼႆႉ လူး ဢမ်ႇႁတ်းလိုဝ်ႈပေႃးႁႃႉ ၼေႃႈ။ ၶႂ်ႈထၢမ်တူၺ်း ၸၢႆးဢွင်ႇတၢၼ်းဢိတ်းၼႃႇ။ ၸၢႆးဢွင်ႇတၢၼ်းၼႆႉ ၵႆႉၵိူဝ်ႉလဵၼ်ႈၼႃႇ။ ၸဝ်ႈႁူဝ်ပဝ်ႈလူင် ၸဝ်ႈၸွမ်သိုၵ်းလူင်ယွတ်ႈသိုၵ်းၼႆႉ ပိူၼ်ႈမႃးယူႇမိူင်းထႆးၼႆႉ ၸဵမ်မိူဝ်ႈၸၢႆးဢွင်ႇတၢၼ်းပႆႇၵိူတ်ႇ။ ဢႃႇယုၸၢႆးဢွင်ႇတၢၼ်းလႆႈၵႃႈႁိုဝ်လၢတ်ႈမႃး လႆႈလၢႆသိပ်းပီ။ ပေႃႈထဝ်ႈၵၢၼ်းၸဵတ်းၶဝ် ၸဝ်ႈၵႂၢၼ်းၸိူင်းၶဝ် ၸဝ်ႈၼွႆႉသူႇႁၢၼ်ႇတႃႉၶဝ် ပိူၼ်ႈယူႇမိူင်းထႆးၼႆႉ ပိူၼ်ႈလုၵ်ႉၽိုၼ်ႉၶႃႈၼႃႇ။ ပိူၼ်ႈယူႇမိူင်းထႆးၼႆႉ ပိူၼ်ႈလုၵ်ႉၽိုၼ်ႉၼႆႉ ပိူၼ်ႈႁၵ်ႉၸိူဝ်ႉၸၢတ်ႈတႆးႁႃႉၼႆ ပိူၼ်ႈႁၵ်ႉၸိူဝ်ႉၸၢတ်ႈ၊ ပိူၼ်ႈၶႂ်ႈလႆႈမိူင်းတႆးၼႆ ပိူၼ်ႈၶႂ်ႈလႆႈ။ ပေႃႈထဝ်ႈၵႂၢၼ်းၸိူင်းၼႆႉ ၸဝ်ႈၼွႆႉသူႇႁၢၼ်ႇတႃႉၶဝ်ၸိူဝ်းၼႆႉ မိူဝ်ႈၵူႈပွၵ်ႈ ပီႈၼွင်ႉထႆးၶဝ် ပိူၼ်ႈယွၼ်းႁဵတ်းဝႂ်ထႆးပၼ်ၶဝ် ၶဝ်ဢမ်ႇဢဝ်၊ ၶဝ်ယိပ်းဝတ်းပိုၼ်ႉတီႈသုင်ၵူၺ်း။ ပေႃးႁဝ်းယိပ်းဝႂ်ထႆးၼႆၼႆႉ ႁဝ်းပဵၼ်ၵူၼ်းထႆးၵႂႃႇယဝ်ႉ၊ ႁဝ်းဢမ်ႇၸႂ်ႈၵူၼ်းတႆးယဝ်ႉၼႆ ၼႂ်းၸႂ်ပိူၼ်ႈၼႆႉ ပိူၼ်ႈမၵ်းမၼ်ႈဝႆႉၸိူင်ႉၼၼ်။ ပိူၼ်ႈၶၢမ်ႇဢဝ်ဝႂ်ထႆးၶႃႈ ပၢၼ်မိူဝ်ႈၵူႈပွၵ်ႈၶႃႈၼေႃႈ။ ပိူၼ်ႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ တၢၼ်ႇၼၼ်ႉၶႃႈ။ မိူဝ်ႈလဵဝ်ၼႆႉ ဝႂ်ထႆးၼႆႉ ၸွင်ႇမီးၵႃႈမီးၶၼ်ႁႃႉၼႆ မီးၵႃႈမီးၶၼ်ၼႃႇၶႃႈ။ ၶႄႇၶဝ်ၼႆႉ မႃးၵိၼ်ၸၢင်ႈ ၵႂႃႇဢဝ်ၸိုဝ်ႈၵူၼ်းထႆးၼၼ်ႉ မႃးၸၢင်ႈႁဵတ်းပေႃႈမၼ်းထႅင်ႈၵွၼ်ႇၶႃႈၼႃႇ။ လုၵ်ႈဢွၼ်ႇၶႄႇၸိူဝ်းၼႆႉ မိူဝ်ႈလဵဝ်ၼႆႉ ပိူၼ်ႈၺွပ်းပဵၼ်သွႆႈပဵၼ်သွႆႈၶႃႈၼေႃႈ။ ႁဵတ်းသင်လႄႈ ၶဝ်ၵႂႃႇၸၢင်ႈၵူၼ်းထႆးမႃးႁဵတ်းပေႃႈမၼ်းၼၼ်ႉၼႆ ယွၼ်ႉပိူဝ်ႈဝႃႈ ၶႂ်ႈလႆႈဝတ်းထႆးၼေႃႈ။ ပေႃးတေဝႃႈ ၸဝ်ႈသိုၵ်းၸဝ်ႈႁၢၼ်ၶဝ် ပိူၼ်ႈမႃးယူႇမိူင်းထႆးၼႆႉ ပိူၼ်ႈႁၵ်ႉမိူင်းတႆးယဝ်ႉ ပိူၼ်ႈမႃးယူႇမိူင်းထႆးယဝ်ႉၼႆ ပေႃးတေဝႃႈ တဵင်ႈၸဝ်ႈၼွႆႉသူးယၼ်ႇတႃႉၶဝ် ပေႃႈထဝ်ႈၵွၼ်းၸိူင်းၶဝ် ၸိူဝ်းၼႆႉ ပိူၼ်ႈမႃးယွၼ်းႁဵတ်းဝႂ်ထႆးပၼ်ၶဝ် ၶဝ်ဢမ်ႇႁဵတ်း။ ၵႂႃႇထၢမ်တူၺ်း ၽႂ်ထၢမ်လႃႇ ဢၼ်ပဵၼ်ၸဝ်ႈသိုၵ်းၸဝ်ႈႁၢၼ်ၶဝ်ၸိူဝ်းၼၼ်ႉ ဢၼ်တီႈပိူၼ်ႈႁူႉမိူဝ်ႈပၢၼ်ၶဝ်ၸဝ်ႈၶိုတ်းတၼ်းၼၼ်ႉ ပိူၼ်ႈဢမ်ႇႁဵတ်းတေႃႇပေႃးထဝ်ႈပေႃးတၢႆ ပိူၼ်ႈယိပ်းဝတ်းပိုၼ်ႉတီႈသုင်ဝႆႉၶႃႈ။ ၶဝ်ဝူၼ်ႉဝႃႈ ပေႃးႁဝ်းယိပ်းဝတ်းထႆး ဝႂ်ထႆးၵေႃႈယဝ်ႉ ပဵၼ်ၵူၼ်းထႆးယဝ်ႉၼႆ ႁဝ်းၼႆႉပဵၼ်ၽူႈၼမ်းတႆး ႁဝ်းၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈတွၼ်ႈတႃႇတႆးၼႆ ပိူၼ်ႈမီးၸႂ်ၸိူင်ႉၼၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ဝတ်းထႆး ဝတ်းထႆး ဢၼ်ဝႃႈၼႆႉ ဢမ်ႇၵွမ်ႉၵႃႈၵူၼ်းတႆးၵူၺ်းၶႂ်ႈလႆႈ၊ ၶႄႇၵေႃႈၶႃႈ တင်းၶႂ်ႈလႆႈထႅင်ႈၵၼ်ၼႃႇ။ ၶႄႇၵေႃႈၶႂ်ႈလႆႈ၊ မၢၼ်ႈၵေႃႈၶႂ်ႈလႆႈ၊ လၢဝ်းၵေႃႈၶႂ်ႈလႆႈ၊ ၽႂ်ၽႂ်ၵေႃႈၶႂ်ႈလႆႈ။ ယွၼ်ႉပိူဝ်ႈသင်လႄႈ ပိူၼ်ႈၶႂ်ႈလႆႈလႃႇၼႆ မၼ်းမီးသုၼ်ႇလႆႈသုၼ်ႇပဵၼ်ၶႃႈၼႃႇ။ ပေႃးမီးဝတ်းထႆး ဝႂ်ထႆးယဝ်ႉၼႆ ပိုတ်ႇသႅင်ႇပိုတ်ႇလၢၼ်ႉၵေႃႈလႆႈ၊ တင်ႈၵုမ်ႇပၼီႇ ပေႃးရိသတ်းၵေႃႈလႆႈ၊ ၶႂ်ႈၵႂႃႇလႄႇၼွၵ်ႈဝၢၼ်ႈၼွၵ်ႈမိူင်းၵေႃႈလႆႈ၊ ၶႂ်ႈၵႂႃႇသိုဝ်ႉယူႇဝၢၼ်ႈပိူၼ်ႈမိူင်းပိူၼ်ႈ တၢင်ႇဝၢၼ်ႈတၢင်ႇမိူင်းထႅင်ႈၵေႃႈလႆႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၽူႈၼမ်းထႆးဝၢင်ႇၸဝ်ႈၼႆႉ ပိူၼ်ႈၵႂႃႇႁဵတ်းၵၢၼ်ၼွၵ်ႈမိူင်း ၵႂႃႇမိူင်းထူးပၢႆးပုၼ်ႉ ၵႂႃႇလူင်းတိုၼ်းလၢင်း ၶုတ်းႁႄႈ ၶုတ်းၽွႆ ၶုတ်းၶမ်းၸွမ်းပိူၼ်ႈၼႆႉ မီးပဵၼ်ႁူဝ်မိုၼ်ႇလၢၼ်ႉမၼ်းၼႃႇ ၼႃႇ။ ၽႂ်ၼႆတႄႉ ႁႃလဵပ်ႈႁဵၼ်းဢဝ်ၵေႃႉလဵဝ်ၼေႃႈ။ တေဢမ်ႇလၢတ်ႈၸိုဝ်ႈမၼ်း၊ ပေႃးလၢတ်ႈၸိုဝ်ႈမၼ်း ပေႃးၶႂ်ႈၶႅမ်ႉ။ ပိူၼ်ႈၵႂႃႇလူင်းတိုၼ်းလၢင်းၼႂ်းဢႃႇၾရိၵႃႉဝႃႈ၊ လူင်းတိုၼ်းလၢင်းၼႂ်းမိူင်းထူးပၢႆးဝႃႈၼႆ၊ မိူင်ထွင်းၶမ်းဝႃႈ မိူင်ရႄႈဝႃႈ မေႃႇၼမ်ႉမၼ်းဝႃႈၼႆ ပိူၼ်ႈၵႂႃႇလူင်းတိုၼ်းလၢင်းၼႂ်းပုၼ်ႉ၊ ပိူၼ်ႈမီးဢၢၼ်ႇႁူဝ်မိုၼ်ႇလၢၼ်ႉမၼ်းၶႃႈၼႃႇ။ ဢၼ်ၼႆႉ ၽူႈၼမ်းထႆးၶဝ် လူင်ပွင်ၸိုင်ႈထႆးၶဝ်ၶႃႈၼေႃႈ။ ဢတီတ်ႈလူင်ပွင်ၸိုင်ႈၼႆႉၶႃႈလႄႈ၊ တႄႇဝႃႈ မိူဝ်ႈလဵဝ်တႄႉ ဢမ်ႇလႆႈပဵၼ်ဢွင်ႇၵဝ်ႇ။ မိူဝ်ႈၵူႈပွၵ်ႈ ပိူၼ်ႈပဵၼ်ၼႃးယူၵ်ႉၶႃႈၼေႃႈ။ ၽႂ်လႂ် ဢၼ်ဝႃႈၼၼ်ႉတႄႉၵေႃႈ ဝူၼ်ႉဢဝ်ႁင်းၵူၺ်းၽႂ်ၵူၺ်းမၼ်းၶႃႈ။ ဢၼ်တီႈ SSPP ၶူဝ်းၶဵဝ်ၶဝ်ႁဵတ်းၼႆႉသမ်ႉ ၵႂႃႇပၢင်းပီႈၼွင်ႉဝႃႉၶဝ်ၼႆႉ မႃးသွင်ပွၵ်ႈၶႃႈ ဢၼ်ၶႃႈႁူႉၼႆႉၶႃႈၼႃႇ။ ပွၵ်ႈထီႉၼိုင်ႈၼႆႉၼႆ ၵႂႃႇ ၶဝ်ၸဝ်ႈတႅၵ်ႇဢွၵ်ႇ ၸဝ်ႈၼွႆႉသေႃးယၼ်ႇတႃႉ ႁႂ်ႈႁဝ်းၶိုၼ်းၵႂႃႇတင်ႈတပ်ႉတႃႈတွၼ်း။ မိူဝ်ႈၸႃႉၼႆႉ တပ်ႉသိုၵ်းတႆးႁဝ်းၼႆႉ မီးဢၼ်လဵဝ်ဝႆႉ မီးတပ်ႉသိုၵ်းၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆး ဢၼ်ဝႃႈၼၼ်ႉ။ ၸဝ်ႈၼွႆႉသေႃးယၼ်ႇတႃႉၼႆႉ တႄႇတင်ႈမႃးဢွၼ်တၢင်းသုတ်း မီးသိုၵ်းႁၢၼ် 31 ၵေႃႉလႄႈ ၵွင်ၸဵတ်းလဝ်းၶႃႈၼေႃႈ မႃးၵိၼ်ၼမ်ႉသဵတ်ႈၸႃႇၵၼ်တီႈႁူၺ်ႈပူႉ မိူင်းတူၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈထုၼ်းဢေးၶဝ် ၸဝ်ႈၵျႃႇၼုၶဝ် ၸိူဝ်းၼႆႉ ၸဝ်ႈသႅင်သိုၵ်းၶဝ် လုၵ်ႉတၢင်းယၢၼ်ႇၵုင်ႇပုၼ်ႉႁေ ၶိုၼ်ႈမႃး မႃးၶဝ်ႈႁူမ်ႈၸဝ်ႈၼွႆႉသေႃးယၼ်ႇတႃႉၶႃႈ။ မိူဝ်ႈ 1959 ၼႆႉ မႃးၶဝ်ႈႁူမ်ႈၸဝ်ႈၼွႆႉသေႃးယၼ်ႇတႃႉ။ ၽိူဝ်ႇထိုင်မႃး 1960 လိူၼ်ဢေႇပီႇ 1 ဝၼ်းၼႆႉ မႃးႁဵတ်းပၢင်ၵုမ်ၵၼ်။ ၼႂ်းပၢင်ၵုမ်ၼၼ်ႉ ထဵင်ၵၼ်ၶႃႈၼေႃႈ။ ၸဝ်ႈၼွႆႉသေႃးယၼ်ႇတႃႉဝႃႈ တေၶႂ်ႈၶွတ်ႇၽွတ်ႈၸုမ်းတိတ်းတေႃႇၵပ်းသိုပ်ႇၼွၵ်ႈမိူင်းႁေ ၸုမ်းၼိုင်ႈ။ ယဝ်ႉၵေႃႈ ႁဝ်းတေႁဵတ်းထၢၼ်တပ်ႉငဝ်ႈငုၼ်းႁဝ်းတီႈၼိုင်ႈ ၼႂ်းမိူင်းလႅၼ်လိၼ်တႆးထႆးၼႆႉ။ ယဝ်ႉၵေႃႈ ႁဝ်းတေၸတ်းသိုၵ်းႁေ ၶဝ်ႈမိူဝ်းၼႂ်းမိူင်းတႆးၼႆ။ ၸုမ်းၸဝ်ႈသိူဝ်ထႅၼ်ႈၶဝ်ၼႆႉ ဢမ်ႇႁၼ်လီ ဝႃႈ ၵူၼ်းမိူင်းပၼ်ႇၵေႃႈ လူဝ်ႇလႆႈမိူဝ်းပုၼ်ႈၽွၼ်းမိူင်းပၼ်ႇ၊ ၵူၼ်းလၢင်းၶိူဝ်းၵေႃႈ လူဝ်ႇလႆႈပုၼ်ႈၽွၼ်းလၢင်းၶိူဝ်း၊ ၵူၼ်းၵေးသီးၵေႃႈ လူဝ်ႇလႆႈပုၼ်ႈၽွၼ်းၵေးသီးၼႆ။ မၼ်းမီးရပူပ်ႇရပဵပ်ႇႁၢင်ႈၼႃႇ။ ၸဝ်ႈၼွႆႉၼႆႉ ၶႂ်ႈႁဵတ်းပဵၼ်ထၢၼ်တပ်ႉယႂ်ႇတီႈၼိုင်ႈ ႁႅဝ်ၵေႃႈပဵၼ်ငဝ်ႈငုၼ်းမၼ်း ႁႅဝ်ၵေႃႈၵွႆႈၸတ်းသိုၵ်းမိူဝ်းၵႂႃႇ ႁဵတ်းၼႆႁဵတ်းၼႆ။ ၶဝ်မႃးထဵင်ၸဝ်ႈၼွႆႉ ပေႃးဝႃႈၸဝ်ႈၼွႆႉၼႆႉ ယၢမ်ႈႁဵတ်းသိုၵ်းမႃးၶႃႈၼေႃႈ၊ ယၢမ်ႈႁဵတ်းသိုၵ်းမႃး ပိူၼ်ႈႁူႉၽႅၼ်ၵၢၼ်ယၢၼ်သိုၵ်းၶႃႈၼေႃႈ။ ပိူၼ်ႈယၢမ်ႈ ၵမ်းၼႆႉ ၸဝ်ႈသိူဝ်ထႅၼ်ႈၶဝ်ၼႆႉ သမ်ႉၽွမ်ႉၼႆလႄႈ တူၵ်းလူင်းၵၼ်ဢမ်ႇလႆႈ။ ၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆးၼၼ်ႉၵေႃႈ ၶဝ်ၶႂ်ႈပိၼ်ႇပႅတ်ႈၸိုဝ်ႈမၼ်းၼႆဝႃႈ။ ၸဝ်ႈၼွႆႉဝႃႈ ဢၼ်ၼႆႉႁဝ်းပိၼ်ႇဢမ်ႇလႆႈ ၵွပ်ႈပိူဝ်ႈဝႃႈ ႁဝ်းလႆႈၵိၼ်ၼမ်ႉသဵတ်ႈၸႃႇၵၼ်ႁေ တႄႇတင်ႈမႃးယဝ်ႉ ၸိုဝ်ႈဢၼ်ၼႆႉၼႆ။ ၽၢႆႇၸဝ်ႈသိူဝ်ထႅၼ်ႈၶဝ်ၵေႃႈ ဢမ်ႇယွမ်း၊ တင်းၸဝ်ႈၼွႆႉၶဝ်ၵေႃႈ ဢမ်ႇယွမ်း။ ပေႃးၼၼ်ၵေႃႈ ႁဝ်းတႅၵ်ႇဢွၵ်ႇၸဝ်ႈၼွႆႉၵႂႃႇၼႆ။ မိူဝ်ႈလိူၼ်ဢေႇပီႇ 1 ဝၼ်း 1960 တႅၵ်ႇဢွၵ်ႇၸဝ်ႈၼွႆႉၵႂႃႇတီႈတပ်ႉပၢင်တွင်း မိူင်းၽၢင်ၼႆၶႃႈၼေႃႈ။ သမ်ႉၶိုၼ်းၵႂႃႇတင်ႈထႅင်ႈ တပ်ႉတႃႈတွၼ်းၼႆၶႃႈ။ မိူဝ်ႈၼၼ်ႉ ၵႂႃႇတင်ႈတပ်ႉတႃႈတွၼ်းၼႃႇ ႁွမ်ဢဵၼ်ႁႅင်းသိုၵ်းၸဝ်ႈငႃးၶမ်း ၶဝ်ႈမႃးႁူမ်ႈတင်းၸဝ်ႈသိူဝ်ထႅၼ်ႈ ဢဝ်မီးႁႅင်းမႃးတၢၼ်ႇတၢၼ်ႇ သမ်ႉၶိုၼ်းဢဝ်ဢဵၼ်ႁႅင်းမႃးယိုဝ်းၸဝ်ႈၼွႆႉၶဝ်ၶႃႈၼႆၼႃႇ။ တၢင်းႁဵတ်းၸဝ်ႈသိူဝ်ထႅၼ်ႈၶဝ်။ ၵမ်းလိုၼ်းသုတ်းမႃး ထႆးၶဝ်ဝႃႈ သူတႆးၼင်ႇၵၼ်ၼႆႉ ဢမ်ႇမႅၼ်ႈၵၼ် မႃးသုယုင်ႈဢွၼ်ၵဝ်းၼႂ်းလႅၼ်လိၼ်ႁဝ်း ၸိူဝ်းၼႆႉၼႆ ႁဝ်းတေဢဝ်ၶိူင်ႈမိၼ်ယိုဝ်းသူၼႆ။ ထႆးၶဝ်လၢတ်ႈမႃးဝႃႈၸိူင်ႉၼၼ်ၼႆၵေႃႈ ၶဝ်ၵူဝ်ၶႃႈ။ ၵမ်းၼႆႉ ဢၼ်ပဵၼ်ၸုမ်းၸဝ်ႈသိူဝ်ထႅၼ်ႈၶဝ်ၼႆႉ လုၵ်ႉတီႈလႅၼ်လိၼ်တႆးထႆးၼႆႉ ပွၵ်ႈမိူဝ်းၵႂႃႇတၢင်းမိူင်းတႆးပုၼ်ႉ မိူဝ်းၵႂႃႇမိူင်းတႆးပွတ်းၵၢင်ပုၼ်ႉ။ ၵမ်းလိုၼ်းသုတ်းမႃး မိူဝ်းႁူမ်ႈပီႈၼွင်ႉဝႃႉ ၶွမ်ႇမိဝ်ႇၼိတ်ႉဝႃႉၶႃႈၼေႃႈ၊ ၵႂႃႇယွၼ်းပဵၼ်ၶွမ်ႇမိဝ်ႇၼိတ်ႉၸွမ်းပိူၼ်ႈ၊ ပိူၼ်ႈႁဵတ်းၶွမ်ႇမိဝ်ႇၼိတ်ႉၵေႃႈ ၶဝ်ၵေႃႈၶႂ်ႈႁဵတ်းၶွမ်ႇမိဝ်ႇၼိတ်ႉ။ ၵမ်းၼႆႉ မိူဝ်းယွၼ်းတီႈၶႄႇ ၶႄႇဝႃႈ ၵႂႃႇယွၼ်းတီႈဝႃႉလႃႈ၊ ၶွမ်ႇမိဝ်ႇၼိတ်ႉၼႆႉ ႁဝ်းပၼ်ဝႃႉၵႂႃႇယဝ်ႉၼႆ ႁဝ်းၶိုၼ်းၵႂႃႇယွၼ်းတီႈဝႃႉ၊ ဝႃႉၵေႃႈပၼ်မႃးၵွင်ႈ 2000 လဝ်းၶႃႈၼေႃႈ။ ၵမ်းလိုၼ်းသုတ်းမႃး ႁွင်ႉဢဝ်ဝႃႉၼႆႉ ၶၢမ်ႈၶူင်းမႃး မႃးတၢင်းလၢႆးၶႃမိူင်းၵိုင် လုၵ်ႉတၢင်းၵေးသီးပုၼ်ႉမႃးၶႃႈၼေႃႈ၊ မႃးတၢင်းလၢႆးၶႃမိူင်းၵိုင်ၼႆႉ တေႃႇပေႃးမႃးထိုင်လၢင်းၶိူဝ်းၼႆႉ ပၢင်လူင် လွၵ်ႉၸွၵ်ႇ ဢၢင်ႇတေႃးၸိူဝ်းၼႆႉ မႃးထိုင်တၢင်းလၢင်းၶိူဝ်းၸိူဝ်းၼႆႉ ႁွင်ႉၶွမ်ႇမိဝ်ႇၼိတ်ႉဝႃႉ မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႃႇဢလႃး မႃးတိုၵ်းၸဝ်ႈၵွၼ်းၸိူင်းၶဝ်ၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇၼႆႉၵေႃႈ ပႆႇပဵၼ်ဢၼ်လဵဝ်ၵၼ်။ ဢဵၼ်ႁႅင်းၸဝ်ႈၵွၼ်းၸိူင်းလႄႈ တင်းဢဵၼ်ႁႅင်းၶဝ်ၼႆႉၵေႃႈ တၢၼ်ႇၵၼ်ၵူၺ်း၊ ၽႂ်ၵေႃႈဢမ်ႇပေႉၽႂ် ၽႂ်ၵေႃႈဢမ်ႇလိုပ်ႈၽႂ်လႆႈၼႆ။ ၵမ်းလိုၼ်းသုတ်းမႃး ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇ ႁူမ်ႈၵၼ်ဢဝ်ၼႆ သွင်တပ်ႉသိုၵ်းမႃးႁူမ်ႈၵၼ်ၼႃႇ။ မိူဝ်ႈပၢၼ်ၼၼ်ႉၼႆႉ ၸဝ်ႈၵွၼ်းၸိူင်းၼႆႉ ပဵၼ် SURA ၶႃႈၼေႃႈ၊ ၸဝ်ႈၶုၼ်သႃႇၼႆႉ ပဵၼ် SUA။ ၽိူဝ်ႇဝႃႈ ၶဝ်ၸဝ်ႈမႃးႁူမ်ႈၵၼ်သွင်ၸုမ်းယဝ်ႉၼႆ လႅၵ်ႈလၢႆႈပဵၼ်ၵႂႃႇ MTA တပ်ႉသိုၵ်းမိူင်းတႆးၶႃႈၼေႃႈ။ ဢဵၼ်ႁႅင်းယႂ်ႇမႃးယဝ်ႉၼႆ ဢၼ်ပဵၼ်ပေႃႈထဝ်ႈၵၢၼ်းၸဵတ်းၼႆႉ ဢဝ်တႃႇဝုၼ်ႇပုၼ်ႈၽွၼ်း လိုပ်ႈတိုၵ်း ပီႈၼွင်ႉဝႃႉၶွမ်ႇမိဝ်ႇၼိတ်ႉၼႆႉၶႃႈၼေႃႈ။ တိုၵ်း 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 တင်ႈတႄႇလၢင်းၶိူဝ်း မိူဝ်းၵႂႃႇ တၢင်းလၢႆးၶႃမိူင်းၵိုင် တေႃႇပေႃးထိုင်မိူင်းႁႃႉမိူင်းႁႅမ်းပုၼ်ႉၼႃႇ၊ ၶၢမ်ႈတဵင်း ၶၢမ်ႈၶူင်း ၶၢမ်ႈတဵင်း မိူဝ်းၵႂႃႇပုၼ်ႉၼႃႇ။ ၼၼ်ႉပွၵ်ႈၼိုင်ႈၶႃႈ ပေႃႈထဝ်ႈၵၢၼ်းၸဵတ်းၶႃႈၼေႃႈ ဢဝ်ပုၼ်ႈၽွၼ်းတိုၵ်းၶႃႈၼေႃႈ။ ၽၢႆႇၽႅၼ်ၵၢၼ်ယၢၼ်သိုၵ်းၵေႃႈ ပဵၼ်ၸဝ်ႈၶုၼ်သႃႇၶဝ်။ မိူဝ်ႈၽွင်းၼၼ်ႉၼႆႉ ၶဝ်မႃးႁူမ်ႈၵၼ်ၼေႃႈ ၶၼႃႇ ၸဝ်ႈၵွၼ်းၸိူင်း ၸဝ်ႈၶုၼ်သႃႇၼႆႉ ႁဵတ်းႁႂ်ႈပီႈၼွင်ႉဝႃႉၶဝ် ၶၢမ်ႈၶူင်းမိူဝ်းၵႂႃႇၶိုၼ်းပွၵ်ႈၼိုင်ႈၶႃႈ။ ၽိူဝ်ႇထိုင်ပီ 2021 မႃးၼႆႉ ၸဝ်ႈပၢင်ႇၾႃႉ ၸဝ်ႈသိူဝ်ထႅၼ်ႈ ၸဝ်ႈၸၢႆးသူးလူမ်းလူင်ၶဝ် ၸိူဝ်းၼႆႉ ၵႂႃႇဢဝ်မွၵ်ႇယႃႈငိုၼ်း မွၵ်ႇယႃႈၶမ်း ၶုၵ်းၶဝ်ႇလဝ်ႈလႅင်း တွင်းပၢၼ်ႇတီႈပီႈၼွင်ႉဝႃႉၶဝ် ႁႂ်ႈမႃးၸွႆႈပၼ်ႁဝ်းၶႃႈ လိုပ်ႈၶူဝ်းလၢႆးၵမ်းႁႃႉ။ ပေႃးဢမ်ႇၼၼ်တႄႉ ၶဝ်တေမႃးတင်ႈလွႆတႆးလႅင်းသွင် တင်းမူႇၸေႊ ၼမ်ႉၶမ်းၼႆႉၶႃႈ။ ၵႂႃႇပၢင်းပိူၼ်ႈမႃး ပၢင်းပိူၼ်ႈမႃး မႃးတူဝ်ႇပၼ်ဝၢၼ်ႈတႆးမိူင်းတႆးၼႆႉ ယိုဝ်းၶူဝ်းလၢႆးၵူၺ်းဢမ်ႇၵႃးၶႃႈၼေႃႈ။ ဢၼ်ပဵၼ်ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း မိူၼ်ၸိူင်ႉၼင်ႇ လွႆၵလွင်းဝွင်း လွႆပၢၼ်းတၢင်ႇ ယၢၼ်ႇၵျိၼ်းတွင်ႇ ၸိူဝ်းၼႆႉၵေႃႈ ၺႃးၵိၼ်ၸၢၵ်ႈမၼ်း တေႃႇထိုင်ဝၼ်းမိူဝ်ႈၼႆႉ ပီႈၼွင်ႉတႆး ဢမ်ႇႁတ်းမိူဝ်းႁိူၼ်းၶႃႈၼႃႇ။ တေႃႇထိုင်ဝၼ်းမိူဝ်ႈၼႆႉ လၢႆးၶႃမိူင်းၵိုင် လွၵ်ႉၸွၵ်ႇ ဢၢင်ႇတေႃးၼႆႉ ပီႈၼွင်ႉဝႃႉၶဝ် ပၵ်းယူႇဝႆႉ။ SSPP ဢမ်ႇႁတ်းၸႂ်ႉမိုဝ်းၶိုၼ်းၶႃႈ။ ၸႂ်ႉမိုဝ်းၵေႃႈ ပိူၼ်ႈမိူဝ်း ႁဝ်းမႃးၼႆႉ ႁဝ်းဢမ်ႇၸႂ်ႈမႃးလၢႆလၢႆ ႁဝ်းဢဝ်ၼိူဝ်ႉလိူတ်ႈသၢႆၸႂ် မႃးလႅၵ်ႈဢဝ်ၼႆၶႃႈၼေႃႈ။ ပိူၼ်ႈၵေႃႈမႃးၶုတ်းႁႄႈ ၶုတ်းၶမ်း ၶုတ်းၽွႆႉ တတ်းဢဝ်မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၵႂႃႇၶၢႆမိူင်းၶႄႇၶႃႈၼႃႇ။ ပိူၼ်ႈလႆႈၶႂၢၵ်ႈလႆႈၼႃႈတီႈၵႂႃႇတိၵ်းတိၵ်းဢႃႈ။ ပေႃးတုၵ်းတႃႇတႃႇတႆးႁဝ်းတႄႉဝႃႈ ၽူႈၼမ်းတႆးၵႂႃႇယူႇမိူင်းထႆး လွင်ႈၽူႈၼမ်း RCSS ၼႆႉ ႁဝ်းမႃးၶႂ်ႈလႆႈမိူင်းတႆးဝႃႈ မၼ်းၵိုင်ႇတၢၼ်ႇ ၽူႈၼမ်းဝႃႉၵႂႃႇပၵ်းသဝ်းယူႇၼႂ်းမိူင်းၶႄႇပုၼ်ႉၼူၼ်း သဝ်ႁိူၼ်းယူႇၼႂ်းမိူင်းၶႄႇပုၼ်ႉ ႁဵတ်းလႄႈသမ်ႉၶႂ်ႈလႆႈမိူင်းတႆးဢႃႈ။ ၽူႈၼမ်းၵူဝ်းၵၢင်ႉၵႂႃႇပၵ်းသဝ်ႁိူၼ်းယူႇဝႆႉၼႂ်းမိူင်းၶႄႇ ႁဵတ်းလႄႈၶႂ်ႈလႆႈမိူင်းတႆး ၶႂ်ႈလႆႈသဵၼ်ႈဝီၵူတ်ႉၶၢႆ သီႇပေႃႉ လႃႈသဵဝ်ႈဢႃႈ။ ၶၢင်ၶဝ်ၸိူဝ်းၼႆႉ ၽူႈၼမ်းၶၢင်ၶဝ်ၸိူဝ်းၼႆႉ ၵႂႃႇပၵ်းသဝ်ႁိူၼ်းဝႆႉယူႇ ဝႆႉၼႂ်းမိူင်းၶႄႇပုၼ်ႉၵၼ်ၼႃႇ။ လီဢမ်ႇလီၼႆႉ ပၢႆပႃးထုၼ်းမျၢၼ်ႇၼႆႉ ယႃႇၶႆႈဢေႇၵွၼ်ႇၶႃႈၼႆႉၼႃႇ။ ဢႃႇၸႃႇတေၵႂႃႇသိုဝ်ႉပၵ်းတီႈလိၼ်ဝႆႉယူႇတီႈၼႂ်းမိူင်းမၢဝ်းသူၺ်ႇလီႇၼႆႉ ႁိုဝ်ၵေႃႈဢမ်ႇႁူႉၼႃႇ။ ၵူၼ်းႁဝ်းမဵဝ်းၶႂ်ႈႁႃပႅတ်ႈတၢင်းၽိတ်းၵၼ်ၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ဢမ်ႇယၢမ်ႈႁၼ်ဝႃႈ RCSS ၼႆႉ ၵႂႃႇႁွင်ႉဢဝ်ၸုမ်းၼၼ်ႉၸုမ်းၼႆႉ မႃးလိုပ်ႈတိုၵ်း SSPP ဝႃႈဢေႃႈ။ ဢမ်ႇယၢမ်ႈႁၼ် RCSS ၵႂႃႇႁွင်ႉဢဝ်ၸုမ်းၼၼ်ႉၸုမ်းၼႆႉ မႃးလိုပ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း မႃးတဵၵ်းတဵင်ပေႉၵိၼ်လူလၢႆႁၢမ်တၢႆၵူၼ်းမိူင်းတႆးႁဝ်းၼႆႉ ဢမ်ႇယၢမ်ႈႁၼ်ၼႂ်းသိုၵ်းပိုၼ်းတႆးၶႃႈၼေႃႈ။ ဢမ်ႇယၢမ်ႈႁၼ်ၼႂ်းသိုၵ်းပိုၼ်း RCSS ၶႃႈ။ သိုၵ်းပိုၼ်းၶွင် SSPP ဝၢၼ်ႈႁႆးတႄႉၵေႃႈ ၵႂႃႇႁွင်ႉဢဝ်ဝႃႉမႃးပေႉၵိၼ်ၵူၼ်းမိူင်းတႆးဝႃႈၼႆ ႁဝ်းႁၼ်သွင်ပွၵ်ႈ ပႃးပွၵ်ႈၼႆၶႃႈၼႃႇ။ မိူဝ်ႈပွၵ်ႈၼိုင်ႈၼၼ်ႉပဵၼ် 1971 ၶႃႈၼေႃႈ၊ 71 72 ၼႆႉ။ ထႅင်ႈပွၵ်ႈၼိုင်ႈမႃးၼႂ်းပီ 2021 ၶႃႈၼေႃႈ။ RCSS လႆႈသုမ်းပၼ်လွႆတွၼ်း လွႆႁူၼ်း လွႆတွၼ်းၶႃႈၼေႃႈ၊ လွႆၵရွင်းဝွင်း လွႆပၢၼ်းတၢင်ႇ ယၢၼ်ၵိၼ်းတွင်ႇ လွႆမွၵ်ႇငႃးၸၢင်ႉၶႃႈၼေႃႈ၊ တင်းႁူးၵွတ်ႇ ႁူးသူၼ် ႁူးၼၢင်းၼၼ်ႉၼႃႇ မူႇၸေႊ ၼမ်ႉၶမ်း ၸိူဝ်းၼႆႉ။ မိူဝ်ႈၽွင်း RCSS ယူႇသဝ်းမိူင်းတႆးပွတ်းႁွင်ႇၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဢမ်ႇၺႃးတၢင်းတုၵ်ႉၶ ဢမ်ႇၺႃးတၢင်းယၢပ်ႇၽိုတ်ႇ ပေႃးတၼ်းၼႆႉဝႃႈ။ မိူဝ်ႈလဵဝ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးၼႆႉ ၺႃးတၢင်းယၢပ်ႇၽိုတ်ႇ တၢင်းတုၵ်ႉၶ ပလွင်ပေႃႉပေႃႉပၼ်ပေႃးတၢႆ ၵူဝ်းၵၢင်ႉပေႃႉပေႃႉပၼ်ပေႃးတၢႆၶႃႈၼေႃႈ။ SSPP ၵေႃႈ ဢမ်ႇမိူဝ်းႁူမ်ႇလူမ်ႈပၼ်လႆႈသင်ၼႆမဵဝ်း။ ပေႃးၼႆတႄႉဝႃႈ ဢူၺ်းလီႁဝ်း ဢူၺ်းလီႁဝ်းၼႆႉ ၵမ်းၼႆႉ သမ်ႉဝႃႈ RCSS ၵႂႃႇလူင်းလၢႆးမိုဝ်း NCA ၼႆၵေႃႈဝႃႈၼႃႇ။ ၵူၼ်းတီႈပဵၼ်ၸႂ်တၢင်းဝၢၼ်ႈႁႆး ဢၼ်ၵႂႃႇလူင်းလၢႆးမိုဝ်း NCA ၼႆႉ မၼ်းဢမ်ႇလီၵႃႈလႂ်ၼႆ ၶႂ်ႈၶဝ်မႃးသပ်းလႅင်းပၼ်တူၺ်းၶႃႈၼေႃႈ။ ၶႂ်ႈၶဝ်သပ်းလႅင်းပၼ်တူၺ်း။ ဢၼ်တိုၵ်းၵၼ်ယိုဝ်းၵၼ်ၼႆႉ မၼ်းလီႁႃႉ၊ ဢၼ်ဢဝ်ငမ်းယဵၼ်ၼႆႉ မၼ်းလီၼႆ ၶႂ်ႈထၢမ်တူၺ်းၶဝ်။ ၵႂႃႇလူင်းလၢႆးမိုဝ်း NCA ယဝ်ႉၼႆ မၼ်းလီယဝ်ႉၶႃႈ ပီႈၼွင်ႉႁဝ်းၶဝ်။ ၵႂႃႇလူင်းလၢႆးမိုဝ်း NCA ၼႆ မၼ်းပွင်ႇဝႃႈ ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်းၼႆၶႃႈၼေႃႈ။ ပွင်ႇဝႃႈ ဢမ်ႇတိုၵ်းၵၼ် ဢမ်ႇယိုဝ်းၵၼ်ယဝ်ႉ တင်းသိုၵ်းမၢၼ်ႈၼႆႉ။ ပေႃးဝႃႈ ဢမ်ႇတိုၵ်းၵၼ် ဢမ်ႇယိုဝ်းၵၼ်ၼႆ ၸွင်ႇမၼ်းလီၶႃႈ ပီႈၼွင်ႉၶဝ်။ လီဢႃႈ။ သိုၵ်းႁဝ်းၵေႃႈ ဢမ်ႇလႆႈတၢႆ၊ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ဢမ်ႇလႆႈပၢႆႈ ဢမ်ႇလႆႈၼီ။ တူၺ်းၶႃႈလႄႈ မိူင်းတႆးပွတ်းႁွင်ႇ ၶဝ်ယိုဝ်းၵၼ်၊ ပလွင်ယိုဝ်းမၢၼ်ႈ ၵူဝ်းၵၢင်ႉယိုဝ်းမၢၼ်ႈ ရၶႅင်ႇ AA ယိုဝ်းမၢၼ်ႈ တူပ်းပၼ်မိူင်းတႆးပွတ်းႁွင်ႇ ပဵၼ်ၽိုၼ်းပဵၼ်ၾႆး။ မၢၼ်ႈၵေႃႈ သုမ်းႁူမ်ႈႁၼ် မၢၼ်ႈသုမ်းတပ်ႉသုမ်းတႃႇ တိူၵ်ႈမၢၵ်ႇၵွင်ႈၶဝ် ပေႃးပူၼ်ႉႁူဝ်ပူၼ်ႉၵဝ်ႈၶႃႈၼေႃႈ။ မၢၼ်ႈၵေႃႈတၢႆ ၵူဝ်းၵၢင်ႉၵေႃႈတၢႆ ဝႃႉၵေႃႈတၢႆ။ ဝႃႉၵေႃႈ မၼ်းလၵ်ႉၸွႆႈၼႃႇ၊ မၼ်းလၵ်ႉၸွႆႈသေတႃႉၵေႃႈ မၼ်းၵေႃႈမႃးတၢႆယူႇၼႃႇ။ ယိုဝ်းၵၼ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ လႆႈတၢႆလႆႈပၢႆႈ။ ၵမ်ႈၽွင်ႈ ပၢႆႈမႃးၽႅဝ်တၢင်းလၢင်းၶိူဝ်း မိူင်းပၼ်ႇၸိူဝ်းၼႆႉ၊ မႃးၽႅဝ်တၢင်းၵွင်းမူး ၼႃးၵွင်းမူး ပုင်ႇပႃႇၶႅမ်ၸိူဝ်းၼႆႉ၊ မႃးၽႅဝ်တၢင်း တႃႈသူပ်းတဵင်းၸရွင်းၸိူဝ်းၼႆႉ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇပၢႆႈ။ တွၼ်ႈၼႃႈ မေႃႁွင်ႉၵႂၢမ်းလူင် ၸၢႆးၶိူဝ်းသုင်ႁဝ်း တင်းလၢႆပၢႆႈၼႃႇ။ ပီႈၸၢႆးၶိူဝ်းသုင်ႁဝ်း ပေႃးလႆႈပၢႆႈမႃးယူႇမိူင်းထႆးၼႆႉၶႃႈၼႃႇ။ ဢၼ်ၼႆႉ ၽွၼ်းႁၢႆႉၸႃႉယင်ဢႃႈၼႆ ၽွၼ်းႁၢႆႉၸႃႉပၢင်တိုၵ်းၶႃႈ။ ဢၼ်တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ ၵႂႃႇလူင်းလၢႆးမိုဝ်း NCA ၼႆႉ မၼ်းမႅၼ်ႈယဝ်ႉ မၼ်းထုၵ်ႇယဝ်ႉၼႃႇ။ ပေႃးဝႃႈ ၶဝ်ၸဝ်ႈဢမ်ႇယိုဝ်းၵၼ်တင်းသိုၵ်းမၢၼ်ႈယဝ်ႉၼႆၵေႃႈ သိုၵ်းတႆးႁဝ်းၶႃႈၵေႃႈ ဢမ်ႇလႆႈၶဝ်ႈပၢင်တိုၵ်း။ ဢသၢၵ်ႈသၢႆၸႂ်ၼႆႉ ၽႂ်ၵေႃႈႁၵ်ႉ ၽႂ်ၵေႃႈၵူဝ်တၢႆၶႃႈ။ ၶၼၢတ်ႈ တူဝ်ႇၼႄႇထရမ်ႉ လူင်ပွင်ၸိုင်ႈဢမေႇရိၵၢၼ်ႇ ၼင်ႇၵူဝ်တၢႆ။ မၼ်းႁဵတ်းလႄႈ တူဝ်ႇၼႄႇထရမ်ႉ ၵူဝ်တၢႆၼႆ မိူဝ်ႈတေၵႂႃႇ မိူဝ်ႈဝူင်ႈပူၼ်ႉၼႆႉ ၵႂႃႇပၢင်ၵုမ်တီႈမိူင်းတူႇရၵီႇၶႃႈၼေႃႈ။ ၶိူင်ႈမိၼ် ဢႄးၽွတ်ႉဝၼ်း မၼ်းၼႆႉၶႃႈၼႃႇ ပဵၼ်ၼၵ်ႉၶၢဝ်ႇၵူႈၵေႃႉၵူႈၵူၼ်းၼႆႉ တေၵႂႃႇၸွမ်း တူဝ်ႇၼႄႇထရမ်ႉၼႆႉ တူဝ်ႇၼႄႇထရမ်ႉၵေႃႈ ဢုပ်ႇႁေ တူင်ႉတၵ်ႉၶဝ် ပဵၼ်တႄႉပဵၼ်ဝႃႈ။ တူဝ်ႇၼႄႇထရမ်ႉၵေႃႈဝႃႈ ဢိူဝ်ႈ ၶဝ်ႈၵႂႃႇ ၶဝ်ႈၵႂႃႇ ၵႂႃႇၼင်ႈပႂ်ႉတၢင်းၼႂ်းၵွၼ်ႇ ၵႂႃႇၼင်ႈပႂ်ႉတၢင်းၼႂ်း။ တူဝ်ႇၼႄႇထရမ်ႉၼႆႉ လၵ်ႉလူင်းၶူဝ်လႆၵႂႃႇ ယဝ်ႉၵေႃႈ ၶဝ်ႈၵႂႃႇၼႂ်းၵႃး ဢၼ်တီႈပိူၼ်ႈတၢင်ႇၶဝ်ႈၼမ်ႉတၢင်းၵိၼ်မႃးပၼ်ၶဝ်ၼၼ်ႉ။ ၶဝ်ႈၵႂႃႇၼႂ်းၵႃးဢွၼ်ႇဢၼ်ၼၼ်ႉၼႆႉၵေႃႈ ၶိုၼ်းလုၵ်ႉတီႈၵႃးဢၼ်ၼၼ်ႉၼႆႉ ႁႂ်ႈၶိုၼ်းၵႂႃႇထႅင်ႈၶိူင်ႈမိၼ်လမ်းၼိုင်ႈ။ ဢၼ်ၼႆႉ ၽႂ်ဢမ်ႇႁူႉၵေႃႈၶႃႈ ၵမ်းလိုၼ်းမႃးၼႆႉ တူဝ်ႇၼႄႇထရမ်ႉၵေႃႈ ၵႆႉၶိုၼ်းမႃးလၢတ်ႈၼႄပိူၼ်ႈ ၵဝ်ၶီႇႁိူဝ်းမိၼ်လမ်းၼႆႉၵႂႃႇၵေႃႈ ဢမ်ႇလႆႈၶီႇ ဢႄးၽွတ်ႉဝၼ်း ၵႂႃႇၼႆ။ ယွၼ်ႉပိူဝ်ႈသင်လႄႈ မၼ်းဢမ်ႇလႆႈၶီႇႁိူဝ်းမိၼ် ဢႄးၽွတ်ႉဝၼ်း ၼႆ မၼ်းၵူဝ်ဢီႇရၢၼ်ႇၼႆႉ ယိုဝ်းသႂ်ႇႁိူဝ်းမိၼ်လမ်းၼၼ်ႉ။ ပေႃးဝႃႈႁိူဝ်းမိၼ်လမ်းၼၼ်ႉၼႆႉ မၼ်းပဵၼ်တွၼ်ႈတႃႇလူင်ပွင်ၸိုင်ႈ ပရထႃးၼႃးထိပတီး ၶွင်ဢမေႇရိၵၢၼ်ႇၶီႇ။ သင်ဝႃႈပိူၼ်ႈယိုဝ်းသႂ်ႇပေႃးၼႆၸိုင် ဢၼ်ပဵၼ်ၼၵ်ႉၶၢဝ်ႇဝႃႈ ဢၼ်ၽူႈၵႅမ်တူဝ် ၽူႈၸမ်ၸႂ် တူဝ်ႇၼႄႇထရမ်ႉၸိူဝ်းၼႆႉ ပဵၼ်ၽဵတ်ႇၽူင်မူတ်းယဝ်ႉၶႃႈ ပီႈၼွင်ႉၶဝ်။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ၶိုၼ်းၶီႇၶိူင်ႈမိၼ်ထမ်ႇမတႃႇ ထမ်ႇမတႃႇထႅင်ႈလမ်းၼိုင်ႈ ၵႂႃႇမိူင်းတူႇရၵီႇပုၼ်ႉၶႃႈၼႃႇ။ ၽိူဝ်ႇၵႂႃႇမိူင်းတူႇရၵီႇယဝ်ႉၼႆ ဢၼ်တီႈပိူၼ်ႈမႃးႁပ်ႉတွၼ်ႈပိူၼ်ႈ ပေႃးၵႂၢင်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၸင်ႇၵွႆႈႁူႉဝႃႈ တူဝ်ႇၼႄႇထရမ်ႉၼႆႉ လႅၵ်ႈလၢႆႈၶိူင်ႈမိၼ်ၼႆႉ ၶီႇၵႂႃႇႁႄႉၼႆ။ တၢင်းၵူဝ်တၢႆ ဢၼ်ဝႃႈ တွင်ႉၸွမ်ၸိုင်ႈလူင်ဢမေႇရိၵၢၼ်ႇ တၢင်းၵူဝ်တၢႆ ဢႃႇယု 80 ယဝ်ႉၶႃႈၼႃႇ တူဝ်ႇၼႄႇထရမ်ႉၼႃႇ။ သိုၵ်းတႆးႁဝ်းၶႃႈ ဢမ်ႇဝႃႈၶူဝ်းၶဵဝ်ၶူဝ်းလၢႆး ၶဝ်ၵေႃႈၵူဝ်တၢႆဢႃႈ။ ၶဝ်ၵေႃႈမီးပေႃႈမီးမႄႈ မီးပီႈမီးၼွင်ႉ မီးလုၵ်ႈမီးမေးဢႃႈ။ ၶၼၢတ်ႈၸဝ်ႈသိုၵ်းၸၢႆးသူႉ ယင်းၵူဝ်တၢႆ၊ ၸဝ်ႈပၢင်ႇၾႃႉ ၸဝ်ႈသိူဝ်ထႅၼ်ႈ ယင်းၵူဝ်တၢႆ၊ သၼ်ႇတိုၼ်းတိုၼ်း တိုၼ်းတိုၼ်းၼႃႇ ၸဝ်ႈသိူဝ်ထႅၼ်ႈ ယင်းၵူဝ်တၢႆယူႇ ၼေႃႈ။ ဢၼ်ပိူၼ်ႈၵိုတ်းတိုၵ်း ပတ်းပိုၼ်ႉၸိုင်ႈမိူင်း NCA ၼႆႉ မၼ်းလီယဝ်ႉၼႃႇ။ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၵေႃႈ တေဢမ်ႇလႆႈၶဝ်ႈပွႆးတိုၵ်း တေဢမ်ႇလႆႈတၢႆ။ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တေဢမ်ႇလႆႈပၢႆႈ ဢမ်ႇလႆႈၼီ ဢမ်ႇလႆႈၽၢတ်ႇဝၢၼ်ႈယၢၼ်ႁိူၼ်း။ ပေႃးပဵၼ်ပၢင်တိုၵ်း ၸမ်ဝၢၼ်ႈလႂ် ဝၢၼ်ႈၼၼ်ႉ ၺႃးၾႆးၽဝ်။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉ ၸွင်ႇလီၵိၼ်လီဢဝ်လီယူႇဢႃႈႁိုဝ်။ မိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇ သဵၼ်ႈဝီၵူတ်ႉၶၢႆၼႆႉ ၵူဝ်းၵၢင်ႉၶဝ်မႃးၵုမ်းၵမ်ဢဝ်ၼႆ ၵူဝ်းၵၢင်ႉၶဝ် ပိူၼ်ႈမႃးႁဵတ်းႁိုဝ် ႁႂ်ႈၵႂႃႇႁဵတ်းသိုၵ်းၵၼ်ၵူႈႁိူၼ်း ဢဝ်ၵူၼ်းတႆးႁဝ်းၼႆႉ ၵႂႃႇႁဵတ်းၶီႈၶႃႈၶဝ် ၵႂႃႇႁဵတ်းသိုၵ်းၶဝ် ပႂ်ႉပၼ် ဢုၵ်ႉၸႃႇပိၵ်ႉၸေးၶဝ် ပၢႆးမၢၵ်ႈမီးၶဝ်ၶႃႈၼေႃႈ ၽူႈယႂ်ႇၵူၼ်းလူင်ၶဝ်။ ၵမ်းၼႆႉ ဢဝ်ၵွင်ႈၸီႉဢဝ်ၸမ်ႈဢဝ် ႁိူၼ်းသူၼႆႉၶၢႆလႄႈ သူၼ်သူၼႆႉၶၢႆလႄႈ ၼႃးသူၼႆႉၶၢႆလႄႈၼႆ ၶၢႆပၼ်ႁဝ်းလႄႈၼႆ ၵႂႃႇႁွင်ႉၶႄႇၵျႃးၽႅၼ်ႉမႃးသိုဝ်ႉ ယဝ်ႉၵေႃႈ ၽုၵ်ႇၵူၺ်ႈဝႃႈ ၽုၵ်ႇဢီႈသင်ဝႃႈ တေႃႉတၢင်ႇၶၢႆၶဝ်ႈမိူင်းၶႄႇ။ ဢၼ်ၼၼ်ႉ SSPP ၶူဝ်းၶဵဝ် ဢမ်ႇႁတ်းတၵ်ႉသဵင်ႁင်ၶႃႈၼႃႇ။ SSPP ၶူဝ်းၶဵဝ် ဢမ်ႇႁတ်းတၵ်ႉသဵင်ႁင်။ ဢၼ်ၼၼ်ႉ ၽွၼ်းယွၼ်ႈၶွင်ပၢင်တိုၵ်း မိူင်းတႆးပွတ်းႁွင်ႇၶႃႈၼေႃႈ။ ပိူၼ်ႈဢဝ်ငြိမ်းချမ်းရေးၵၼ် ပေႃးလီယူႇယဝ်ႉ သမ်ႉဝႃႈမၼ်းပႆႇလီ လူဝ်ႇဢဝ်မိူင်းတႆးၵွၼ်းၶေႃၼႆ။ မိူင်းတႆးၵွၼ်းၶေႃၼႆႉ ပိူၼ်ႈၵႅမ်ႇဢဝ်မႃး လၢႆပွၵ်ႈလၢႆၽဝ်ႇလၢႆၵမ်းၼႃႇယဝ်ႉ မၼ်းလၢႆ ပေႃးပိူၼ်ႈဝႃႈယိုဝ်းၸဝ်ႈသိူဝ်ထႅၼ်ႈႁဝ်း မႃးဢဝ်ငြိမ်းချမ်းရေးၵိုတ်းတိုၵ်းၼႆ ၸဵမ်မိူဝ်ႈ 1989 ပုၼ်ႉလူး။ ၸဝ်ႈပၢင်ႇၾႃႉ ၸဝ်ႈသိူဝ်ထႅၼ်ႈႁဝ်း ၵိုတ်းတိုၵ်းၵၼ်တင်းမၢၼ်ႈၼႆႉ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ တေမႃးၵိုတ်းတိုၵ်းဢဝ် မိူဝ်ႈပီ 2015 ၼႆႉၵူၺ်းၼႃႇ။ မိူဝ်ႈပၢၼ်ဢွင်ႇသၢၼ်းသူႉၵျီႇ ၶိုၼ်ႈမႃးလိူၵ်ႈတင်ႈၼႆႉၵူၺ်းၼႃႇ။ ပိူၼ်ႈၶၢမ်ႇယၢပ်ႇၶၢမ်ႇၽိုတ်ႇယူႇ ၼႂ်းထိူၼ်ႇၼႂ်းႁူၺ်ႈၼႂ်းလွႆမႃး ႁိုဝ်ဝႃႈႁိုင်ဢႃႈ ပိူၼ်ႈၶႂ်ႈလႆႈမိူင်းတႆးၵွၼ်းၶေႃၼႆႉ။ ပေႃးႁႃၶိုပ်ႈၼႃႈၶိုပ်ႈၼႃႈ SSPP သမ်ႉၸၼ်ၶႃမၼ်းလူင်းလိၵ်ႈၶႃႈၼႃႇ မၼ်းႁႄႉၵႂႃႇတၢင်းၼႃႈလႆႈ မႅၼ်ႈၵေႃႈ ၸႂ်ႈ။ SSPP သမ်ႉမႃးၸွႆႈတိုၵ်းၼႃႇ မၼ်းႁိုဝ်ၵႂႃႇလႆႈ။ ပေႃးၶႂ်ႈႁႂ်ႈမိူင်းတႆးလွတ်ႈလႅဝ်းၵွၼ်းၶေႃလႆႈဝႃႈၼႆၸိုင် ပေႃး RCSS တိုၵ်းၵေႃႈ SSPP မႃးၸွႆႈတိုၵ်းလႄႈ ဢမ်ႇၼၼ်ၵေႃႈ ၶဝ်မႃးႁူမ်ႈပဵၼ်ဢၼ်လဵဝ်ၵၼ်ဢဝ်လႄႈ။ မိူဝ်ႈလဵဝ်ၼႆႉ ပိူၼ်ႈပိၼ်ႇၽႅၼ်ပိၼ်ႇပေႃႇလသီႇမၼ်းယဝ်ႉ ၵႃႈပၢၼ်ဢဝ်မိူင်းတႆးၵွၼ်းၶေႃဝႃႈၼၼ်ႉ မၼ်းဢဝ်လႆႈၼေႃႈ။ ႁဵတ်းသင်လႄႈဝႃႈမၼ်းဢဝ်လႆႈၼႆ ယွၼ်ႉပိူဝ်ႈဝႃႈသိုၵ်းတႆးႁဝ်းမၼ်းၽွမ်ႉၵၼ်။ သင်ဝႃႈသိုၵ်းတႆးႁဝ်းၶႃႈၽွမ်ႉၵၼ်လႄႈ ဢဝ်လႆႈဢႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတေဢဝ်လွၵ်းလၢႆးတီႇမူဝ်ႇၶရေႇသီႇၶႃႈၼေႃႈ။ ပိူၼ်ႈၶႂ်ႈမၼ်းပဵၼ်လွင်ႈၽဵင်ႇပဵင်း ပဵၼ်တီႇမူဝ်ႇၶရေႇသီႇ ယူႇသုၼ်ႇၽႂ်သုၼ်ႇမၼ်း။ မိူၼ်ၸိူင်ႉၼင်ႇဢမေႇရိၵႃႇၼႆႉ ပိူၼ်ႈမီးပဵၼ် 50 မိူင်း ပိူၼ်ႈမႃးႁူမ်ႈၵၼ်ယူႇသဝ်းၸွမ်းၵၼ်တင်းလၢႆ။ ၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈ ၵႂၢမ်းလၢတ်ႈမၼ်းပႅၵ်ႇပိူင်ႈၵၼ်။ မိူၼ်ၸိူင်ႉၼင်ႇပီႈၼွင်ႉထႆးၵၼ်ၼႃႇ ထႆးၽၢၵ်ႇၵဵင်းၼိူဝ် ၽၢၵ်ႇမႂ်ႇ ဢၼ်ပဵၼ်ယူၼ်းၶဝ်ၼႆႉ ၵဵင်းမႂ်ႇၼႆႉပဵၼ်ယူၼ်းၶႃႈၼေႃႈ။ တၢင်းၽၢၵ်ႇဢီႇသၢၼ်ၼႆႉၵေႃႈပဵၼ်ဢီႇသၢၼ် ၽၢၵ်ႇတႂ်ႈၵေႃႈပဵၼ်ၸၢဝ်းယူး ဢၼ်ဝႃႈၼၼ်ႉ ၸၢဝ်းလေး ဢၼ်ဝႃႈၼၼ်ႉ ပိူၼ်ႈမႃးၸႂ်ႉဝတ်ႉထႆးဢၼ်လဵဝ် ပဵၼ်သၼ်သၢတ်ႈထႆးၼႆ ယင်းလႆႈၶႃႈၼႃႇ။ မၼ်းပဵၼ်ၼၼ်ၼႃႇ။ မိူင်းတႆးႁဝ်းၶႃႈၼႆႉၵေႃႈ လူဝ်ႇလႆႈႁဵတ်းၼၼ်ၼႃႇ လူဝ်ႇလႆႈပဵၼ်တႆးဢၼ်လဵဝ်ၶႃႈၼႃႇ။ ဢမေႇရိၵၢၼ်ႇ ပိူၼ်ႈမီးပဵၼ် 50 မိူင်း ပိူၼ်ႈၼင်ႇမႃးႁူမ်ႈၵၼ်လႆႈၶႃႈၼေႃႈ။ ဢၼ်ၼႆႉသမ်ႉဝႃႈဢမ်ႇႁူမ်ႈၵၼ်လႆႈ သမ်ႉဝႃႈပဵၼ်ၵဝ်ပဵၼ်မႂ်းၼႆ ႁိုဝ်ၵႂႃႇလႆႈမိူင်းတႆးၵွၼ်းၶေႃပေႃး။ လူဝ်ႇဢဝ်တီႇမူဝ်ႇၶရေႇသီႇၵူၺ်းဢႃႈ။ တီႇမူဝ်ႇၶရေႇသီႇၼႆႉ ပေႃးဢမ်ႇႁဵတ်းဢဝ်တႄႉဝႃႈ မၢၼ်ႈၵေႃႈဢမ်ႇၶႂ်ႈပၼ်။ ပေႃးဝႃႈတေဢဝ်တီႇမူဝ်ႇၶရေႇသီႇမႃးၼႆ မၼ်းလူဝ်ႇလႆႈႁႃၶဵတ်ႇလႅၼ်လိၼ်ၵၼ်ၶႃႈၼႃႇ။ မၢၼ်ႈၼႆႉ တီႈလိၼ်မၼ်းၵႂႃႇၽႅဝ်ၵႃႈလၢႆ၊ တႆးၼႆႉ တီႈလိၼ်ၽႅဝ်ၵႃႈလၢႆ၊ ယၵ်ႉၶႅင်ႇၶဝ် ၶၢင်ၶဝ် ၶျၢင်းၶဝ် ယၢင်းၶဝ် တီႈလိၼ်ၶဝ်မီးၵႃႈလၢႆၼႆ ႁႂ်ႈမၼ်းၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးႁူမ်ႈၵၼ် ပိူၼ်ႈႁွင်ႉဝႃႈ မိူင်းႁူမ်ႈတုမ်။ ယဝ်ႉၵေႃႈ မိူင်းတႆးႁဝ်းၼႆႉၵေႃႈ ႁဝ်းမီးသုၼ်ႇတႃႇတေပူၵ်းပွင်ႁင်းၵူၺ်းႁဝ်း။ လူင်ပွင်ၸိုင်ႈၵၢင် ဢၼ်ၼၼ်ႉ ပိူၼ်ႈမီးၵူၺ်းမၼ်း၊ လူင်ပွင်ၸိုင်ႈထွင်ႈထိၼ်ႇ ဢၼ်ၼၼ်ႉ ပိူၼ်ႈမီးတီႈႁင်းၵူၺ်းမၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ လူဝ်ႇလႆႈပဵၼ်မိူင်းႁူမ်ႈတုမ်ၸႃႉၸႃႉၼႆ ပိူၼ်ႈၶတ်းၸႂ်တူဝ်ၼႆႉၶႃႈ။ မိူဝ်ႈလဵဝ် ပိူၼ်ႈၸႂ်ႈဝႃႈ ၶတ်းၸႂ်တႃႇတေဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ။ ပေႃးၶတ်းၸႂ်တႃႇတေဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ ပေႃးၼႆၸိုင် တေဢဝ်ၵွင်ႈၵၢင်ႇလၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်း ၵႃႈလႂ်မႃးယိုဝ်းမၢၼ်ႈ၊ တေဢဝ်ၶဝ်ႈၼမ်ႉတၢင်းၵိၼ် ၵႃႈလႂ်မႃးလဵင်ႉၵၼ် ပၢင်တိုၵ်းၶၢဝ်းယၢဝ်းၸိူင်ႉၼႆ။ မၢၼ်ႈသမ်ႉ မၼ်းမီးၵူႈၸိူဝ်ႉၵူႈမဵဝ်းၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈလႆႈမိူင်းတႆးလွတ်ႈလႅဝ်းၵွၼ်းၶေႃ ပေႃးၼႆၸိုင် ၵူႈမိူင်းမိူင်းၼႆႉ ႁႂ်ႈပိူၼ်ႈဢဝ်ၵွၼ်းၶေႃၸွမ်းတႆးႁဝ်းလႄႈ ၵေႃႇထူးလေး ဢၼ်ၼႆႉ ပိူၼ်ႈပရၵၢတ်ႇယဝ်ႉၶႃႈၼေႃႈ။ ပီႈၼွင်ႉယၵ်ႉၶႅင်ႇၶဝ် ပီႈၼွင်ႉၵလိၼ်ႇၶဝ် ယၵ်ႉၶႅင်ႇၶဝ် ပိူၼ်ႈတိုၵ်ႉတိုၵ်းယူႇ ပိူၼ်ႈပႆႇပရၵၢတ်ႇလႆႈ။ ၶျၢင်းပိူၼ်ႈတိုၵ်ႉတိုၵ်းယူႇ ၶၢင်တိုၵ်ႉတိုၵ်းယူႇ ၶႃႈၼေႃႈ။ သင်ၸိူဝ်ႉဝႃႈ တႆးႁဝ်းၶဝ်ၵႂႃႇတိုၵ်းလူး ဢၼ်တေပဵၼ်တိၼ်ပဵၼ်မိုဝ်းမၢၼ်ႈ ႁႂ်ႈၶိုၼ်းတိုၵ်းၸွႆႈမၢၼ်ႈၼႆႉ မီးၼမ်ၼႃႇ ၼႂ်းမိူင်းတႆးႁဝ်းၼႆႉ ၼႃႇ။ ယွၼ်ႉပိူဝ်ႈၼၼ်လႄႈ တႆးႁဝ်းဢမ်ႇပႆႇၸၢင်ႈပရၵၢတ်ႇမိူင်းတႆးၵွၼ်းၶေႃ လိူဝ်သေဝႃႈ ဢဝ်တီႇမူဝ်ႇၶရေႇသီႇ လွင်ႈၽဵင်ႇပဵင်းဝႆႉ မီးဢၼ်ၼႆႉၵႂႃႇ ဢၼ်လီႁႂ်ႈပိူၼ်ႈၶႃႈၼႃႇ။ ပေႃးတႆးႁဝ်းဢဝ်မိူင်းလွတ်ႈလႅဝ်းၵွၼ်းၶေႃၼႆ ပလွင်ၵေႃႈဝႃႉၶဝ် ပဢူဝ်းၶဝ်ဢမ်ႇၽွမ်ႉလူး သမ်ႉတေဝႃႈပဵၼ်တွၼ်ႈတႃႇတႆးၶဝ်ၼႃႇ။ ပေႃးဢဝ်ၾႅတ်ႇတရႄႇ တီႇမူဝ်ႇၶရေႇသီႇ လွင်ႈၽဵင်ႇပဵင်းဝႆႉၼႆၸိုင် မၼ်းတေလႆႈၽဵင်ႇပဵင်းၵၼ်ၵူႈၸၢဝ်းၶိူဝ်း ဢမ်ႇဝႃႈမၢၼ်ႈဝႃႈတႆး ႁူဝ်ဝႃႈပဵင်းၵၼ်မူတ်းဢႃႈ။ လိၼ်ႁဝ်းၵေႃႈ ႁဝ်းပဵၼ်တႆးၼႆႉ ႁဝ်းယိပ်းမၢတ်ႈပုင်ႇတိၼ်ႇဢၼ်လဵဝ်ဢႃႈ၊ ၵႂႃႇသိုဝ်ႉတီႈလိၼ်ၵႃႈလႂ်ယူႇၵေႃႈလႆႈဢႃႈ၊ ၵႂႃႇသိုဝ်ႉယၢၼ်ႇၵုင်ႇ ၼေႇပျီႇတေႃႇ မၼ်းတလေးပုၼ်ႉယူႇၵေႃႈလႆႈ ပေႃးႁဝ်းမီးငိုၼ်း၊ ၵႂႃႇသိုဝ်ႉယူႇမိူင်းယၵ်ႉၶႅင်ႇ မိူင်းၶျၢင်း မိူင်းၶၢင်ပုၼ်ႉၵေႃႈလႆႈ လူဝ်ႇႁဝ်းမီးငိုၼ်းဢႃႈ။ ပေႃးႁဝ်းတႅၵ်ႇယၢႆႈၵၼ်ၵႂႃႇပဵၼ်မိူင်းၽႂ်မိူင်းမၼ်းလူး၊ မိူင်းတႆး မိူင်းမၢၼ်ႈ မိူင်းၶျၢင်း မိူင်းယၢင်း မိူင်းမွၼ်းၸိူဝ်းၼႆႉ ႁဝ်းၶႂ်ႈၵႂႃႇသိုဝ်ႉယူႇၼႆ မၼ်းၸၢင်ႈသိုဝ်ႉယူႇဢေႃႈၶႃႈ။ လူဝ်ႇလႆႈႁဵတ်းပၢတ်ႉသပွတ်ႉ ႁႂ်ႈၶၢမ်ႈမိူင်းၵႂႃႇႁႃၵၼ်ၵူၺ်း ၼႃႇ။ တၢင်းၵႃႉတၢင်းၶၢႆႁဝ်း ၼမ်ႉပၢင်ႇလၢႆႇ တိတ်းၸပ်းၶႃႈၼေႃႈ။ လူဝ်ႇလႆႈၵႃႉၶၢႆတေႃႇထႆးတေႃႇၶႄႇ လႅၼ်ႈလူၺ်ႈတၢင်းၵႃႉၵူၺ်း။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ပေႃးမီးၶၢဝ်းယၢမ်းၵွႆႈမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈၶႃႈ။ မႂ်ႇသုင်ၶႃႈ။